ယၢမ်းၽွင်း တေထွမ်ႇငိၼ်း ဢသုင်ႇဢမႃႇ ဢေႃးဝႃႇတ တြႃးတေႃႇၶမ်းၽြႃးပဵၼ်ၸဝ်ႈၼႆႉ ဢွၼ်ၵၼ်ၼပ်ႉယမ်ၵုင်ႇၽုင်းမုၼ်ငဝ်း ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တၢင်ႇသီႇမွမ်ႇၸွမ်ႁူဝ်သေယဝ်ႉ ဢဝ်ၼမေႃးတသ်ႉသ ပူႇၸေႃႇလူႇတၢၼ်း ဢွၼ်တၢင်းသေၵွၼ်ႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တီႈၼႂ်းသိုင်ႇတိူင်းမိူင်း ၼၢႆးလူင်ႁဝ်းၼႆႉ ဝၼ်းတူၵ်းဝၼ်းဢွၵ်ႇ ပႃႈႁွင်ႇပႃႈသၢၼ်း ဝၢႆႇတၢင်းလႂ်ၼႆၵေႃႈ သမ်ႉပေႃးဢမ်ႇလွတ်ႈ ၸေႇတီႇၵွင်းမူး ဝတ်ႉဝႃးၽႃသိူဝ်ႇ ၵၢၼ်ၵျွင်းၶွင်သိၼ် ယႂ်ႇၼမ်တဵမ်ထူၼ်ႈဝႆႉ ၵူႈတီႈၵူႈတီႈ ဝႃႈၼႆ။ ပေႃးမႃးႁၼ်တူၺ်းၸိူင်ႉၼႆၸိုင် တေလႆႈဝႃႈ မိူင်းရတၼႃႇ ရတၼႃႇဢၼ်ဝႃႈၼၼ်ႉ လေႃးၵီႇရတၼႃႇ လေႃးၵုတ်ႉတရႃႇရတၼႃႇ။ လေႃးၵီႇရတၼႃႇ လုၵ်ႈလီလၢင်းမၢၼ်ႇ လုၵ်ႈလီလၢင်းမၢၼ်ႇၵေႃႈ ပဵၼ်ရတၼႃႇပိူင်ၼိုင်ႈ။ ဢုတ်ႉၸႃႇပိတ်ႉၸေး ၸၢင်ႉမႃႉဝူဝ်းၵႂၢႆး တိုၵ်ႉႁႆႈလွင်းၼႃးၵေႃႈ ပဵၼ်ရတၼႃႇပိူင်ၼိုင်ႈ။ ၼမ်ႉလိၼ်ႁိၼ်ၽႃလီၼႆႉၵေႃႈ ပဵၼ်ရတၼႃႇပိူင်ၼိုင်ႈ။ ၸိူဝ်းၼႆႉပဵၼ်လေႃးၵီႇရတၼႃႇ။ လေႃးၵုတ်ႉတရႃႇရတၼႃႇ ၽြႃး တြႃး သင်ႇၶႃႇ ၼႆႉပဵၼ်လေႃးၵုတ်ႉတရႃႇရတၼႃႇ။ ၼႂ်းၵႃႈလေႃးၵီႇရတၼႃႇ လေႃးၵုတ်ႉတရႃႇရတၼႃႇ ၼႂ်းသိုင်ႇတိူင်းမိူင်းၼၢႆးတင်းသဵင်ႈၼႆႉ တီႈပျေႉၸုင်ႇတဵမ်ထူၼ်ႈ မီးဝႆႉၵူႈၸိူဝ်ႉၵူႈမဵဝ်း။ ပေႃးမႃးဢဝ်မၢၵ်ႇတႃပိင်ႇၺႃႇတူၺ်း ပေႃးၼႆ တေလႆႈဝႃႈမိူင်းဢီႈသင်ဝႃႈ တေလႆႈဝႃႈပဵၼ်တီႈ သူႇတေႃႇမျၢတ်ႈသူႇတေႃႇၵွင်း ၽူႈၵူၼ်းလီယူႇသဝ်း။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၵေႃႈ ၵၢၼ်ၵျွင်းၶွင်သိၼ် ဝတ်ႉဝႃးၽႃသိူဝ်ႇ ၸေႇတီႇၵွင်းမူးလူင်ၸိူဝ်းၼႆႉ ဢမ်ႇၼမ်လႆႈတၢၼ်ႇၼႆႉ။ ၵူၺ်းၵႃႈဝႃႈ ၵွင်းမူးၽြႃးၼမ်တၢၼ်ႇၼႆႉၼႆႉ ၵွင်းမူး ၵႂၢမ်းမၢၼ်ႈၶဝ်ဝႃႈ သူးတွင်းပျေး ပေႃးပိၼ်ႇၵႂၢမ်းတႆးဝႃႈ ၽြႃးတၢင်းယွၼ်းတဵမ်ထူၼ်ႈ ၸင်ႇမီးယူႇၼႂ်းမိူင်းၼၢႆးၼႆႉ ပဵၼ်သူလႂ်။ ၸင်ႇသမ်ႉၸၢမ်းၵႂႃႇယွၼ်းတူၺ်းႁိုဝ်။ ၸင်ႇတဵမ်ထူၼ်ႈ တဵမ်ထူၼ်ႈ။ တၵႃႇႁဝ်းၶဝ် ပေႃးမေႃသူးမေႃယွၼ်း ပေႃးမေႃတူၺ်း ပေႃးၼႆ တၢင်းသူးယွၼ်း တၵႃႇႁဝ်းၶဝ် တဵမ်ထူၼ်ႈ တဵမ်ထူၼ်ႈႁႃႉ တဵမ်ထူၼ်ႈ။ ပေႃးမေႃသူးမေႃယွၼ်း ပေႃးႁူႉတီႈသူးတီႈယွၼ်းၼႆႉ သမ်ႉတေဝႃႈၵေႃႈ ၶႃႈတၵႃႇယွၼ်းမႃး တင်းၶၼႃႇဢီႈသင်ၵေႃႈ ဢမ်ႇပႆႇတဵမ်ထူၼ်ႈ။ ဢလူဝ်ႇလေႃးၵီႇလူင်ၸိူဝ်းၼႆႉ မၼ်းတဵမ်ထူၼ်ႈဢေႃႈၼႆ ၸင်ႇမီး။ ၶႂ်ႈမၢၵ်ႈတၢၼ်ႇႁိုဝ်မၢၵ်ႈ ၶႂ်ႈမီးတၢၼ်ႇႁိုဝ်မီး ဢမ်ႇတဵမ်ထူၼ်ႈလႆႈသေပွၵ်ႈ ၸင်ႇၸၢင်ႈတဵမ်ထူၼ်ႈႁႃႉ။ ၵွပ်ႈပိူဝ်ႈၸိူင်ႉၼႆ တၢင်းသူးတၢင်းယွၼ်း လေႃးၵုတ်ႉတရႃႇတႄႉ တဵမ်ထူၼ်ႈ တေလႆႈဝႃႈၼႆ။ ဝႃႈထိုၵ်ႈၶႃႈ ဝႃႈထိုၵ်ႈၶႃႈ။ ႁဵတ်းသင်ဝႃႈထိုၵ်ႈၼႆ ဢၼ်ႁဝ်းႁဵတ်းမႃး ပုင်ႇၺ ပုင်ႇၺပိတိင်ႇၶႃႇယ ၵၢၼ်လီၵုသူဝ်ႇႁဵတ်းမႃး ၵၢၼ်တႃႇၼ သီႇလ ၽႃႇဝၼႃႇသေလႄႈ ယွၼ်းမႃး ႁဵတ်းမႃး ၵူႈၸၢတ်ႈၵူႈၽဝ ၼၼ်ႉၼႆႉ ၽႅဝ်မႃးၼႂ်းၽဝၸၢတ်ႈၼႆႉၼႆႉ ဢၼ်ႁဝ်းသူးယွၼ်းၼၼ်ႉ တဵမ်ထူၼ်ႈဢေႃႈၼႆ တေလႆႈဝႃႈၼႆ။ ႁဵတ်းသင်ဢၼ်ႁဝ်းသူးယွၼ်းမႃးတဵမ်ထူၼ်ႈၼႆ တီႈလဵဝ်ၼႆႉ တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ၽူႈထွမ်ႇငိၼ်းတြႃးႁဝ်းၶဝ် လႆႈမႃးၵိူတ်ႇပဵၼ်ၵူၼ်းယဝ်ႉ ပေႃးဝႃႈၼႆ ဢၼ်ႁဝ်းသူးယွၼ်းဝႃႈ ႁႂ်ႈပဵၼ်ၵူၼ်းလီၵူၼ်းမျၢတ်ႈၼႆႉ ဢမ်ႇတဵမ်ထူၼ်ႈႁႃႉ။ တၢင်းသူးယွၼ်းႁဝ်း ဢမ်ႇတဵမ်ထူၼ်ႈႁႃႉ။ ႁႂ်ႈလႆႈၵိူတ်ႇႁူပ်ႉထူပ်းၺႃး ယၢမ်းၽွင်းသႃႇသၼႃႇတေႃႇ မုၼ်ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ဢမ်ႇၺႃးႁႃႉ ၺႃးႁႃႉ။ တၢင်းသူးယွၼ်း ဢမ်ႇတဵမ်ထူၼ်ႈႁႃႉ။ ႁႂ်ႈလႆႈထူပ်းၺႃး သြႃႇသမႃးလီ ႁႂ်ႈလႆႈထူပ်းၺႃး သူႇတေႃႇမျၢတ်ႈ သူႇတေႃႇၵွင် ႁႂ်ႈလႆႈႁဵတ်းၵေႃႉ ပိၺ်ႇၺႃႇသိ သူႇတေႃႇၵွင်ၼႆႉၵေႃႈ ဢမ်ႇတဵမ်ထူၼ်ႈႁႃႉ။ တူၺ်းလူး ၸိူဝ်းၼႆႉ တၢင်းသူးယွၼ်းတဵမ်ထူၼ်ႈ။ ၼႂ်းၵႃႈတၢင်းသူးယွၼ်းႁဝ်း တဵမ်ထူၼ်ႈယဝ်ႉၼႆႉ တဵမ်ထူၼ်ႈယဝ်ႉ ယွၼ်းပႅတ်ႈလၢႆလၢႆလွၵ်းလွၵ်း ထိုင်တီႈလႆႈမႃးယဝ်ႉ ႁဝ်းသမ်ႉဢမ်ႇမေႃသုင်း ဢမ်ႇမေႃဢဝ် ပေႃးၼႆ ဢမ်ႇသုမ်းၽဝႁဝ်းႁႃႉ၊ ဢမ်ႇသုမ်းၵျေးလၢင်းႁဝ်းႁႃႉ။ ၼႂ်းသႃႇသၼႃႇတေႃႇ မုၼ်ၶမ်းၽြႃးပဵၼ်ၸဝ်ႈၼႆႉ ၼႂ်းလေႃးၵလူင်ၸိူဝ်းၼႆႉ လေႃးၵဢၼ်ဝႃႈၼၼ်ႉ တတ်ႉတလေႃးၵ ဢေႃးၵႃႇတလေႃးၵ သင်ႇၶႃႇရလေႃးၵ လေႃးၵတြႃးသၢမ်ပႃး။ တတ်ႉတလေႃးၵ ၽီသၢင် သတ်းၵူၼ်း သတ်ႉတဝႃႇ ပိူၼ်ႈဢိၵ်ႇလေႃးႁဝ်းၼႆႉ ပဵၼ်တတ်ႉတလေႃးၵ ပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ ယူႇၼႂ်းၼႆႉ ၼႆႉႁွင်ႉဝႃႈ လေႃးၵ။ သင်ႇၶႃႇရလေႃးၵ မိူင်းၽီႁူၵ်းပၢင် မိူင်းသၢင် 20 ၽုင်ႇ မိူင်းၵူၼ်းၽုင်ႇၼိုင်ႈ ဢပႄႇသီႇၽုင်ႇ ၸိူဝ်းၼႆႉပဵၼ်ၼႂ်းလေႃးၵ 31 ၽုင်ႇ။ ၼႂ်းၵႃႈၽီသၢင် သတ်းၵူၼ်း ဝေႇၼေယသတ်ႉတဝႃႇ တေႃႇပေႃးၽႅဝ်ၵႂႃႇ ဢပႄႇငရၢႆးၸိူဝ်းၼႆႉ ယူႇၼႂ်းသင်ႇၶႃႇရလေႃးၵ ပဵၼ်ပဵၼ်လူႉလူႉယူႇသေႇသေႇၼႆႉ တၢႆတၢႆၵိူတ်ႇၵိူတ်ႇ ဢမ်ႇႁိူတ်ႇဢမ်ႇဝၢႆးၼႆႉ ႁွင်ႉဝႃႈဢီႈသင် သင်ႇၶႃႇရလေႃးၵ။ ၸင်ႇဝႃႈ တတ်ႉတလေႃးၵ ဢေႃးၵႃႇတလေႃးၵ သင်ႇၶႃႇရလေႃးၵၼႆႉ ဢၼ်ယူႇၼႂ်းၼမ်ႉလိၼ်ႁိၼ်ၽႃလူင်ၸိူဝ်းၼႆႉ ပဵၼ်ဢေႃးၵႃႇတလေႃးၵ တင်းမူတ်းတင်းသဵင်ႈ။ ယူႇၼႂ်းလေႃးၵလူင်ၼႆႉသေယဝ်ႉၼႆႉ ဢၼ်ႁဝ်းသူးမႃးယွၼ်းမႃး မိူၼ်ၼင်ႇဝႃႈ ႁႂ်ႈလႆႈၵိူတ်ႇပဵၼ်ၵူၼ်း ႁႂ်ႈလႆႈထူပ်းၺႃးၼႂ်းသႃႇသၼႃႇတေႃႇၽြႃးပဵၼ်ၸဝ်ႈ ႁႂ်ႈလႆႈထွမ်ႇလႆႈငိၼ်းသဵတ်ႈၸႃႇတြႃး ႁႂ်ႈလႆႈပွင်ၽေႃႇ ပိၺ်ႇၺႃႇသိ သူႇတေႃႇၵွင်း ပျေႉၸုင်ႇတဵမ်ထူၼ်ႈယဝ်ႉ။ လႆႈဝႃႈသူးတွင်းပျေႉႁႃႉ၊ လႆႈဝႃႈသူးတွင်းပျေႉ။ ၵူၺ်းၵႃႈ သူးတွင်းပျေႉယဝ်ႉၼႆ ပၼ်မႃးယဝ်ႉယဝ်ႉ ႁဝ်းသမ်ႉဢမ်ႇမေႃဢဝ်ဝႃႈၼႆ ဢမ်ႇသုမ်းႁႃႉ၊ သုမ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ မိူဝ်ႈဝႃးၸင်ႇႁေႃးဝႆႉဝႃႈဢီႈသင်၊ ယႃႇပေႁဵတ်းမိူၼ်ၼင်ႇၵူၼ်းလဵင်ႉဝူဝ်း၊ ယႃႇပေႁဵတ်းမိူၼ်ၼင်ႇသင်၊ ယႃႇပေႁဵတ်းမိူၼ်ၼင်ႇၵူၼ်းလဵင်ႉဝူဝ်းသေယဝ်ႉ ဢမ်ႇလႆႈၵိၼ်ၼမ်ႉၼူမ်း။ ႁဝ်းၼႆႉၼႆၵေႃႈ ထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆသေတႃႉၵေႃႈ ဢရသႃႇတြႃး ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ ဢမ်ႇလႆႈၵိၼ်လႆႈသုင်ႇ ဢမ်ႇလႆႈလႅမ်ႉ ပေႃးၼႆၸိုင် မိူၼ်ၵူၼ်းလဵင်ႉဝူဝ်းဝႆႉႁႃႉ။ ယႃႇပေႁဵတ်းမိူၼ်ၼင်ႇၵူၼ်းလဵင်ႉဝူဝ်း ၸင်ႇဝႃႈၼႆၼေႃႈ။ ၵမ်းၼႆႉၼႆ သမ်ႉဝႃႈသင်ဝႆႉထႅင်ႈၶေႃႈၼိုင်ႈ ၽူၼ်မႃးယဝ်ႉၼႆ ၽူၼ်တေမႃးယဝ်ႉ။ ပေႃးၽူၼ်မႃးယဝ်ႉ ပေႃးၼႆ မီးဢႅင်ႇၵေႃႈ ဢဝ်ဢႅင်ႇတုင်း၊ မီးဢုမ်ၵေႃႈ ဢဝ်ဢုမ်တုင်း၊ မီးပုင်းၵေႃႈ ဢဝ်ပုင်းၶၢမ်ႇ။ တီႈၼႂ်းဝိမုတ်ႉတိယုၵ တႃႇရၼႃႇၶဵတ်ႈ 500 ပီမိူင်းၼႆႉ သဵတ်ႈၸႃႇတြႃး ပေႃႇမႃးယဝ်ႉ။ ပေႃႇႁႃႉ ပေႃႇႁႃႉ ၼႆႉ သဵတ်ႈၸႃႇတြႃး တူၵ်းမႃးယဝ်ႉ။ သဵတ်ႈၸႃႇတြႃး လေႃႇတွင်ႈသွၼ်းယမ်းမႃးယဝ်ႉ ပေႃးၼႆ ပေႃးဢမ်ႇဢွၼ်ၵၼ်ၵိၼ် ဢွၼ်ၵၼ်ဢၢပ်ႇ ဢွၼ်ၵၼ်လုပ်ႇ ဢွၼ်ၵၼ်တႃး ပေႃးၼႆၵေႃႈ ဢရသ ထမ်ႇမတေႇသၼႃႇတြႃးတေႃႇ လိၼ်းထမ်းတြႃးတေႃႇ ၽြႃးပဵၼ်ၸဝ်ႈၼၼ်ႉၼႆႉ ႁဝ်းဢမ်ႇလႆႈၵိၼ်လႆႈသုင်ႇ ပေႃးၼႆ ဢမ်ႇသုမ်းႁႃႉ ၽဝႁဝ်း။ ၵွပ်ႈပိူဝ်ႈၸိူဝ်ႉၼင်ႇၼႆၼိုင်ႈ ၼႆ တူင်ႉတူင်ႉတိုၼ်ႇတိုၼ်ႇ လုၵ်ႉၸဝ်ႉ ၸဵဝ်းတိုၼ်ႇသေလႄႈ မိုၼ်းႁူမိုၼ်းတႃ မိုၼ်းႁူမိုၼ်းတႃသေလႄႈ တူၺ်းၼႂ်းလေႃးၵလူင်ၸိူဝ်းၼႆႉ ပေႃးၼႆၸိုင် လႆႈႁၼ်ဢရိယပိင်ႇၺႃႇသီႇ သူႇတေႃႇၵွင်းၶဝ်ၸဝ်ႈ တဵၵ်းတူဝ်ၼူဝ်းသေႃး ဢွၼ်ၵျၢင်ႉဢွၼ်ၵမ် ဢွၼ်ႁဵတ်းၵၢၼ်လီၵုသူဝ်ႇ ၸင်ႇဝႃႈ မိူင်းသူႇတေႃႇၵွင်းတႄႉ ဢမ်ႇမီး၊ ၸင်ႇမီးႁိုဝ်။ ၵူၼ်းသူႇတေႃႇၵွင်းၼႆႉ မီးႁႃႉ ဢမ်ႇမီးႁႃႉ။ မိူင်းၵူၼ်းမိူၵ်ႈၼႆႉ ၸင်ႇမီး၊ တူဝ်ၵူၼ်းမိူၵ်ႈၼႆႉတႄႉ မီးႁႃႉ မီးႁႃႉ။ ၸင်ႇဝႃႈ မီးတီႈတူဝ်ၸႂ်ၵူၺ်း။ တူဝ်ၸႂ်ၼႆႉ ဢဝ်ႁဵတ်းၽူႈလီၵေႃႈ ပဵၼ်တူဝ်ၸႂ်၊ ဢဝ်ႁဵတ်းတီႈၸႃႉၵေႃႈ ဢဝ်ႁဵတ်းၵူၼ်းၸႃႉၵေႃႈ ပဵၼ်တူဝ်ၸႂ်ၼႆ။ လူဝ်ႇမႄးဢီႈသင်လႃႇၼႆ လူဝ်ႇမႄးတူဝ်မႄးၸႂ်၊ ဢမ်ႇလူဝ်ႇမႄးဢႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ႁဝ်းၼႆႉယူႇၼႂ်းလေႃးၵသေယဝ်ႉ ၶၼ်ႇထႃႇလေႃးၵၼႆႉ ၶၼ်ႇထႃႇလေႃးၵလူင်ၼႆႉ ယူႇၼႂ်းဢီႈသင် ပေႃးၼႆ ယူႇၼႂ်းတိင်ႇၶႃႇယ။ ယူႇၼႂ်းဢီႈသင်။ တိင်ႇၶႃႇယ ဢၼ်ဝႃႈၼၼ်ႉ လူႉလႅဝ်ၽွၵ်ႈပျၢၼ်ႇယူႇသေႇသေႇၼႆႉ လူႉလႅဝ်ၽွၵ်ႈပျၢၼ်ႇယူႇသေႇသေႇၼႆၵေႃႈ ဢမ်ႇတွၼ်ႈႁူႉၸၵ်း ဢမ်ႇတွၼ်ႈတူၺ်းထိုင်ႁႄပေႃး ၵိုတ်းထၢင်ႇဝႃႈ ၶၼ်ႇထႃႇလူင်ၼႆႉ တင်ႈတႄႇမၼ်ႈၵိုမ်း ၼိမ်သဝ်းသေႇသေႇၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢတုပႃႇ။ ၶၼ်ႇထႃႇလူင်ၼႆႉ ဢၼိၸ်ႉၸ ဢမ်ႇတွၼ်ႈမၼ်ႈၸႄႈၼိမ်သဝ်းသေပွၵ်ႈ လူႉလႅဝ်ၽွၵ်ႈပျၢၼ်ႇယူႇသေႇသေႇ။ ဢၼ်လူႉလႅဝ်ၽွၵ်ႈပျၢၼ်ႇယူႇသေႇသေႇ ဢမ်ႇမၼ်ႈဢမ်ႇမႄးၼႆႉ ၸင်ႇႁွင်ႉဝႃႈ တုၵ်ႉၶ။ ဢၼ်လူႉလႅဝ်ၽွၵ်ႈပျၢၼ်ႇယူႇၼႆႉ ယႃႇပေပဵၼ်ပဵၼ် ယႃႇပေလူႉလူႉ ယႃႇပေမီးမီး ယႃႇပေပေႃႇပေႃႇ ပဵၼ်ယူႇႁင်းမၼ်းၼႆႉ ဢမ်ႇပႅင်ႇလႆႈ ဢမ်ႇသႅင်ႇလႆႈ ၸင်ႇႁွင်ႉဝႃႈ ဢၼတ်ႉတ။ ပေႃးမႃးတူၺ်းၼိူဝ်ၶၼ်ႇထႃႇလူင်ၸိူဝ်းၼႆႉ ဢၼ်လီဢဝ် ဢၼ်လီသုင်း ဢၼ်လီသႃႇယႃႇ ဢၼ်လီမိုတ်ႈၸိူၵ်ႈ မီးၸွမ်းၼႆ ၸင်ႇႁွင်ႉဝႃႈဢီႈသင် ဢတုပႃႇ။ ၶၼ်ႇထႃႇလူင်ၼႆႉ ပဵၼ်သုၽႁႃႉ ပဵၼ်ဢသုၽႁႃႉ။ ပဵၼ်ဢသုၽ။ တူၺ်းလႄႈ ဢသုၽလူင်ႁဝ်းၼႆႉ ပေႃႇယူႇသေႇသေႇ။ ဢသုၽလူင်ႁဝ်းၼႆႉ ပေႃႇယူႇသေႇသေႇၼႆႉ ၵူၺ်းၵႃႈဝႃႈ ဢသုၽပေႃႇၵေႃႈ ႁဝ်းသမ်ႉဢမ်ႇႁူႉၸၵ်း၊ ဢသုၽပေႃႇၵေႃႈ ႁဝ်းသမ်ႉဢမ်ႇႁၼ်။ ဢီႈသင်ႁူမ်ႇတူမ်ႈဝႆႉ၊ ဢဝိၸ်ႉၸႃႇလူင် ႁူမ်ႇတူမ်ႈဝႆႉ။ ဢီႈသင်ႁူမ်ႇတူမ်ႈဝႆႉ။ ဢဝိၸ်ႉၸႃႇလူင် ႁူမ်ႇတူမ်ႈဝႆႉ၊ တၼ်ႇႁႃႇ မႃႇၼ တိတ်ႉထိလူင် ႁူမ်ႇတူမ်ႈဝႆႉယဝ်ႉ ဝႃႈၼႆ။ ၶၼ်ႇထႃႇႁႃႈပႃး ၸင်ႇႁဝ်းႁူႉၸၵ်း၊ ရုပ်ႈၼၢမ်ႇသွင်ပႃး ၸင်ႇႁဝ်းႁူႉၸၵ်း။ ၵွပ်ႈပိူဝ်ႈၸိူင်ႉၼႆ ႁူမ်ႇတူမ်ႈဝႆႉႁဝ်းၼႆႉ ႁူမ်ႇတူမ်ႈဝႆႉယဝ်ႉ။ ၶၼ်ႇထႃႇၼႆႉ ထၢင်ႇဝႃႈမၼ်းၵျႃႉ ထၢင်ႇဝႃႈမၼ်းလီ ထၢင်ႇဝႃႈမၼ်းၶႅမ်ႉ ထၢင်ႇဝႃႈမၼ်းလႅပ်ႈ ပေႃးၼႆ ဢဝ်မဵဝ်းၼိုင်ႈႁူမ်ႇ ဢဝ်မဵဝ်းၼိုင်ႈတူမ်ႈ တူၺ်းၼႆႉ တီႈၼိူဝ်ၶၼ်ႇထႃႇ ဢၼ်ၼင်ႈယူႇတီႈလဵဝ်ၼႆႉ ဢဝ် ဢလူဝ်ႇတၼႃႇၽႂ် ဢလူဝ်ႇတၼႃႇမၼ်း တၢင်းၵျိူၵ်ႈႁဝ်း ၸင်ႇမိူၼ်ၵၼ် မိူၼ်ၵၼ်။ ၵေႃႉဢၼ်ၵျိူၵ်ႈဢၼ်ၶဵဝ်ၼႆႉၵေႃႈ ၵႂႃႇသွၵ်ႈႁႃဢၼ်ၶဵဝ်ႁႂ်ႈလႆႈမႃးႁူမ်ႇမႃးတူမ်ႈဝႆႉ။ ၵေႃႉဢၼ်ၵျိူၵ်ႈဢၼ်လႅင်ၼႆႉၵေႃႈ ၵႂႃႇဢဝ်ဢၼ်ၵျိူၵ်ႈဢၼ်လႅင်မႃးႁူမ်ႇတူမ်ႈဝႆႉ။ ၵေႃႉဢၼ်ၵျိူၵ်ႈဢၼ်လိူင်ၼႆႉၵေႃႈ ဢဝ်ဢၼ်လိူင်မႃးႁူမ်ႇတူမ်ႈဝႆႉ။ ႁူမ်ႇတူမ်ႈဝႆႉဢီႈသင် ပေႃးၼႆၸိုင် ႁူမ်ႇတူမ်ႈဝႆႉဢသုၽ။ ႁူမ်ႇတူမ်ႈဝႆႉဢီႈသင်။ ဢတုပႃႇ။ သင်ဝႃႈဢမ်ႇႁူမ်ႇတူမ်ႈ ပေႃးၼႆ ၸင်ႇလီတူၺ်း။ ဢမ်ႇလီတူၺ်းၼၼ်ႉ ႁွင်ႉဝႃႈသင်။ ဢတုပႃႇ ဢသုၽ ပေႃးၼႆ ဢမ်ႇလီတူၺ်းဝႃႈ ၼေႃႈ။ ၸင်ႇလီတူၺ်းႁိုဝ်။ ၶၼ်ႇထႃႇၼႆႉ ပေႃးမႃးတူၺ်းၵႃႈၼႂ်း ပေႃးၼႆ ၸင်ႇလီတူၺ်း။ ဢမ်ႇလီတူၺ်း ႁွင်ႉဝႃႈသင်။ ဢတုပႃႇ။ ဢေႃႈ ဢၼ်ၼင်ႈထွမ်ႇတြႃးႁဝ်းၸိူဝ်းၼႆႉၼႆ ပဵၼ်ဢတုပႃႇ။ ပဵၼ်ဢီႈသင်။ ဢတုပႃႇ။ ၵူၺ်းၵႃႈ ပေႃးဢမ်ႇထွမ်ႇတြႃး ပေႃးဢမ်ႇႁူႉသဵတ်ႈၸႃႇတြႃး ပေႃးၼႆ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ပဵၼ်ဢတုပႃႇဢေႃႈၼႆ ၸင်ႇႁဝ်းတေႁူႉၸၵ်း။ ဢမ်ႇႁူႉၸၵ်း။ ဢမ်ႇႁူႉၸၵ်းၼႆ ဢီႈသင်ႁူမ်ႇတူမ်ႈလႆႈဝႆႉလႃႇ ပေႃးၼႆ ဢမဵဝ်းမဵဝ်းၼေႃႈ။ တိတ်ႉထိ ပေႃးၼႆ သၵ်ႉၵႃႇယတိတ်ႉထိ ႁူမ်ႇတူမ်ႈႁႃႉ၊ ႁူမ်ႇတူမ်ႈဝႆႉ။ တူဝ်ၵဝ် ၸႂ်ၵဝ် ႁၢင်ႈၵဝ် ၽၢင်ၵဝ် ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ် ၶူဝ်းၵဝ် ၶွင်ၵဝ် ၵဝ် ဢၼ်ဝႃႈၼၼ်ႉ ႁွင်ႉဝႃႈဢီႈသင်။ တိတ်ႉထိ သၵ်ႉၵႃႇယတိတ်ႉထိ ဢတ်ႉတတိတ်ႉထိ သၵ်ႉၵႃႇယတိတ်ႉထိ ၶၼ်ႇထႃႇလူင်ၼႆႉ ဢဝ်ဝႃႈပဵၼ်ၵဝ် ပဵၼ်မႂ်း ပဵၼ်ပုၵ်ႉၵူဝ်ႇ သတ်ႉတဝႃႇ။ ဢၵျွင်းဝႃႈမၼ်းပဵၼ်ဢတုပၼႆ ၸင်ႇႁူႉၸၵ်း ဢမ်ႇႁူႉၸၵ်း ၼႆႉ။ ၸင်ႇဝႃႈ ၶၼ်ႇထႃႇလူင်ၼႆႉ မၼ်းမိူၼ်ၼင်ႇဢီႈသင်ၼိုင်ႈ ၵူၼ်းမီးယေႃးၵႃႇလူင်ၼႆႉ ႁူႉၸၵ်းႁႃႉၶႃႈ။ ပိူၼ်ႈဝႃႈဢီႈသင်၊ ၵူၼ်းတုတ်ႈ။ ၵူၼ်းတုတ်ႈၼႆႉ ၸင်ႇပိူၼ်ႈၶႂ်ႈယူႇၸမ်ၶဝ်၊ ၸင်ႇလီႁၵ်ႉၶဝ်၊ လီႁၵ်ႉ။ ပေႃးယူႇၸမ်ၶဝ် ၵူဝ်ၸပ်းယေႃးၵႃႇၶဝ်၊ ပေႃးယူႇၸမ်ၶဝ် လီယၢင်ႈၶဝ် ၼေႃႈ၊ လီယၢင်ႈႁႃႉ။ ၵူၼ်းတုတ်ႈၼႆႉ မၼ်းမိုတ်ႈဢီႈသင်လႃႇ ပေႃးၼႆ ၵူၼ်းတုတ်ႈၼႆႉ မိုတ်ႈမႆႈႁႃႉ မိုတ်ႈၵတ်း၊ မိုတ်ႈဢီႈသင်ၵေႃႈ။ ႁဵတ်းသင်မၼ်းၸင်ႇမိုတ်ႈမႆႈလႃႇ ပေႃးၼႆ ယေႃးၵႃႇတုတ်ႈဢၼ်ဝႃႈၼၼ်ႉ ၶူမ်းၶိုၼ်ႇၶူမ်းၶၼ်း ၶူမ်းၶိုၼ်ႇၶူမ်းၶၼ်း မူၺ်ႇမူၺ်ႇၵႅၼ်ႇၵႅၼ်ႇ။ ပေႃးလႆႈမိူဝ်းႁၢင်ႈၾႆး သႂ်ႇၾႆးႁၢင်ႈ ပေႃးၼႆ လူမ်းဢၼ်ၶူမ်းၶိုၼ်ႇၶူမ်းၶၼ်းၸိူဝ်းၼၼ်ႉၵေႃႈ သႃႇၵႂႃႇ၊ ဢၼ်ၶူပ်းဢၼ်ၶိုၼ်ႇဢၼ်ၵႅၼ်ႇၸိူဝ်းၼၼ်ႉၵေႃႈ သႃႇၵႂႃႇ။ ၵွပ်ႈပိူဝ်ႈဢီႈသင် မူင်ႈတုတ်ႈလူင်ၸိူဝ်းၼၼ်ႉ ယိင်ႈ။ ပေႃးဝႃႈၵတ်းဢႃႈ ပေႃးၼႆ မူင်ႈတုတ်ႈလူင်ၼႆႉ ဢမ်ႇၸၢင်ႈယူႇ၊ တဵၼ်ႈတဵၼ်ႈတွၵ်ႇတွၵ်ႇ သႄႇသႄႇတမ်တမ် ပေႃးၼႆ ၵူၼ်းၶၢမ်ႇမၼ်းၼၼ်ႉ ၸဝ်ႈတုတ်ႈၼၼ်ႉ ဢမ်ႇသၵ်ႉသႃႇ။ ပေႃးဢမ်ႇသၵ်ႉသႃႇ ပေႃးၼႆ လႆႈသႂ်ႇၾႆးၵိုၼ်းၵိုၼ်း ႁႂ်ႈလႆႈႁၢင်ႈ၊ သႂ်ႇၾႆးၵိုၼ်းၵိုၼ်း ႁႂ်ႈလႆႈႁၢင်ႈ ပေႃးၼႆ ၸင်ႇလီယူႇသႃႇ။ မၼ်းပဵၼ်ၼၼ်ၼႃႇ။ ပေႃးဝႃႈၼၼ် ၸဝ်ႈသြႃႇ ယၢမ်ႈပဵၼ်တုတ်ႈႁႃႉ။ တုတ်ႈၼႆႉ ၼႂ်းတြႃးႁွင်ႉဝႃႈဢီႈသင်၊ ၵိလေႇသႃႇၼူႇၼႃႇ။ ၵႂၢမ်းမၢၼ်ႈၶဝ်ဝႃႈ ႁွင်ႉဝႃႈ ၵိလေႇသႃႇတုတ်ႈ။ ၵူၼ်းပဵၼ်တုတ်ႈၼႆႉ ၸင်ႇယူႇၼိမ်ၼိမ်ႁိုဝ်၊ ယၵ်ႉယၵ်ႉယၢႆးယၢႆး တိူၼ်ႇတိူၼ်ႇ ၸင်ႇလႆႈယူႇလီဢႃႈ။ ယၵ်ႉယၵ်ႉယၢႆးယၢႆး တိူၼ်ႇတိူၼ်ႇ ၵမ်းၵႃႈၼႆႈၶူမ်း ၵမ်းၵႃႈၼႆႈၵၢႆး ၵမ်းၵႃႈၼႆႈမူၺ်ႈ ၵမ်းၵႃႈၼႆႈၵႅၼ်ႇ တင်းလၢႆၵေႃႈ လူဝ်ႇဢဝ်ၾႆးႁၢင်ႈ။ ယေႃးၵႃႇၵိလေႇသႃႇတုတ်ႈ ထႃႈႁႃႉ ပွင်ႇထႃႈမႃး ၸင်ႇလႆႈယူႇလီၸႂ်။ ပုထုဇန ပုထုဇဉ် ပုၵ်ႉၵူဝ်ႇ သူၵဝ်ႁႃး ပေႃးပႆႇႁၼ်သဵတ်ႈၸႃႇတြႃး ပေႃးၼႆၵေႃႈ ၼႃႇႁႄ ၼႃႇႁႄ ၼႃႇႁႄသင်။ ၵၢၼ်ၵဝ်ၵႃႈၼႆႉၵေႃႈ ပႆႇယဝ်ႉ၊ ဢၼ်ၼၼ်ႉၵေႃႈ ပႆႇၶၢႆလႆႈ၊ ဢၼ်ၼႆႉၵေႃႈ လူဝ်ႇလႆႈၵေႃႈ ပႆႇလႆႈ၊ ဢၼ်ၼႆႉၵေႃႈ လူဝ်ႇလႆႈပၼ်ၵေႃႈ ပႆႇလႆႈပၼ်၊ ဢၼ်ၼႆႉ လူဝ်ႇႁဵတ်းၵေႃႈ ပႆႇလႆႈႁဵတ်း။ ဢူဝ်း သမ်ႉပေႃးပျႃႇယႃႇၶတ်းၼႆ ၵႂၢမ်းမၢၼ်ႈၶဝ်ဝႃႈ ပျႃႇယႃႇၶတ်းၼႆ တီႈၵႂႃႇထွမ်ႇတြႃးၼႆႉ ဢမ်ႇတၼ်း ဝႃႈ ဢမ်ႇတၼ်းဢီႈသင် ပေႃးၼႆ ယေႃးၵႃႇတုတ်ႈ ထႃႈဢမ်ႇထႃႈ လူဝ်ႇႁၢင်ႈၾႆး လူဝ်ႇၵႂႃႇယွၼ်းၼီႈဢိူဝ်ႈ လူဝ်ႇၵႂႃႇသိုဝ်ႉဢိူဝ်ႈ လူဝ်ႇၵႂႃႇၶၢႆဢိူဝ်ႈ လူဝ်ႇၵႂႃႇႁဵတ်းဢိူဝ်ႈ လူဝ်ႇၵႂႃႇတူၺ်းဢိူဝ်ႈ သမ်ႉပေႃးဢမ်ႇလႆႈယူႇလႆႈသဝ်း ၶႃႈဢမ်ႇတၼ်း ဢမ်ႇတၼ်းႁဵတ်းဢီႈလႂ်ၼႆ ၶႂ်ႈၵႂႃႇထွမ်ႇဢဝ်တြႃး ဢမ်ႇတၼ်းဢိူဝ်ႈ။ ၵူၼ်းၶၢႆ ၵူၼ်းသိုဝ်ႉၵေႃႈ သမ်ႉပေႃးဢမ်ႇထၢတ်ႇဢိူဝ်ႈ။ ဢေႃႈ ယေႃးၵႃႇဢီႈသင်ထႃႈ။ ႁင်းတူဝ်ၸဝ်ႈၵဝ်ႇ ယေႃးၵႃႇတုတ်ႈထႃႈၵေႃႈ ၸွင်ႇၸဝ်ႈၵဝ်ႇႁူႉ။ တင်းတိုဝ်ႉဝႃႈ မိူဝ်ႈၼႆႉၵဝ်မီးသုၼ်ႇမီးလၢပ်ႈ ၶၢႆလီၵျႃႉ မႃး တီႈၵႂႃႇထွမ်ႇတြႃးၵူၺ်းၵေႃႈ ဢမ်ႇတူဝ်ႈဢမ်ႇတၼ်း ဢမ်ႇလူဝ်ႇယၢႆးႁႃႉ ဢမ်ႇလူဝ်ႇတိူၼ်ႇႁႃႉ သမ်ႉလူဝ်ႇသုတ်ႉၸူးဢီႈသင် သုတ်ႉၸူးမုၵ်ႉၾႆးတိၵ်းတိၵ်းဢႃႉ ၾႆးလေႃးၽႃႉ ဢမ်ႇသုတ်ႉၸူးႁႃႉ ၶႂ်ႈလႆႈဢမ်ႇယဝ်ႉ ၶႂ်ႈလႆႈဢမ်ႇယဝ်ႉ ၶႂ်ႈလႆႈယဝ်ႉ ထႅင်ႈမိူဝ်ႈၼႆႉ ၶၢႆလႆႈႁဵင် ဢမ်ႇပေႃး ၵဝ်တေပႂ်ႉႁႂ်ႈလႆႈ 2000 ႁႄႉၵွၼ်ႇ ၵဝ်တေပႂ်ႉႁႂ်ႈလႆႈ 20000 ႁႄႉၵွၼ်ႇ ၵဝ်ပႂ်ႉလႆႈႁူဝ်သႅၼ်မၼ်းႁႄႉၵွၼ်ႇ ပႂ်ႉတိၵ်းတိၵ်း သုတ်ႉၸူး သုတ်ႉၸူးၵွင်ၾႆးယူႇတိၵ်းတိၵ်း။ ဢၵျွင်းၾႆးမႆႈပေႃးၼႆ ၶႆမၼ်းပေႃးယွႆႉယူႇၵေႃႈ ဢမ်ႇႁူႉ ၸွင်ႇႁူႉတၢင်းမႆႈ ဢမ်ႇႁူႉ။ ၵူၼ်းပဵၼ်ယေႃးၵႃႇတုတ်ႈၼႆႉ ဢဝ်တိၼ်ၶဝ်ယွၼ်ႇတူၵ်းတၢင်ႇႁေလႄႈ ၼင်ႈဢွမ်ႇၾႆးယူႇၼႆႉ မႃယူႇၵႃႈတႂ်ႈ မႃးၵဵပ်းၵိၼ် လႄးၵိၼ် လႅမ်ႉၵိၼ် ၸၼ်ၵိၼ်ၼိူဝ်ႉၼဝ်ႈၶဝ်ၵေႃႈ ၸင်ႇၶဝ်ႁူႉတူဝ် ႁူႉတၢင်းၸဵပ်း တၢင်းတိုၵ်ႉဝႃႈ ဢရသႃႇၶႅမ်ႉ ၼႆၵေႃႈ ၼင်ႇၼၼ်ယဝ်ႉ။ လေႃးၽမု ဒေႃးသမု မေႃးႁမု ဢၼ်ၵႂၢမ်းမၢၼ်ႈၶဝ်ဝႃႈ ယူႇလႆႈလေႃးၽ ဒေႃးသ မေႃးႁ သေယဝ်ႉ ၼႂ်းၶၼႃႇတူဝ်ၸဝ်ႈၵဝ်ႇ ၵႂႃႇပေႃးဢမ်ႇလႆႈ ပႆပေႃးဢမ်ႇလႆႈယဝ်ႉ၊ ၼင်ႈပေႃးဢမ်ႇလႆႈၼင်ႈ ၼွၼ်းပေႃးဢမ်ႇလႆႈၼွၼ်းလီ၊ တင်းတိုၵ်ႉဝႃႈ ၵျႃႉၼႄႇ။ တင်းဝၼ်းတင်းဝၼ်း ၵႂႃႇၵႂႃႇမႃးမႃး ပႆပႆ သမ်ႉပေႃးဢမ်ႇလႆႈၼင်ႈ၊ ၶဝ်ႈပေႃးဢမ်ႇတၼ်းလႆႈၵိၼ်လီလီယဝ်ႉ၊ တေၵိၼ်ၶဝ်ႈယူႇမၢၼ်ႇမၢၼ်ႇ ပေႃးၼႆ ဢၼ်ၼႆႉၶၢႆၵႃႈႁိုဝ်ၶႃႈ ပေႃးၼႆ ၽႃႈၵမ်းၶဝ်ႈႁႂ်ႈလႅၼ်ႈၵႂႃႇ။ လႅၼ်ႈၵႂႃႇႁႃႉ။ ယေႃးၵႃႇတူဝ်ၼႆႉ ထႃႈဢမ်ႇထႃႈ၊ တေၵိၼ်ၶဝ်ႈလီလီယဝ်ႉၼႆ ဢမ်ႇလႆႈၵိၼ်၊ ၸင်ႇလႆႈၵိၼ်လီလီႁႃႉ။ မၢင်ပွၵ်ႈၼွၼ်း ၼိူဝ်တၢင်ႇႁႂ်ႈလႆႈမွႆႈလပ်းႁႃႉ လပ်းဢူႈၼႆ တၢၼ်ႇလီလႆႈၼွၼ်း ဝၼ်းၼွၼ်းလီလီဝႃႈၼႆ။ ဢၼ်ၼႆႉၶၢႆၵႃႈႁိုဝ်ၶႃႈ ပေႃးၼႆ ၽႅတ်းတိုၼ်ႇလုၵ်ႉၵႂႃႇယဝ်ႉ ၸင်ႇလႆႈၼွၼ်းလီႁိုဝ်။ ယေႃးၵႃႇတူဝ်ဢမ်ႇထႃႈ၊ ၼင်ႈႁူႉၵေႃႈဢမ်ႇဝူၼ်ႉႁႃႉ၊ ၼွၼ်းႁူႉၵေႃႈဢမ်ႇဝူၼ်ႉႁႃႉ။ တေသိုဝ်ႉဢၼ်လႂ် တေၶၢႆဢၼ်လႂ် ဢၼ်လႂ်တေၶၢႆၵႃႈႁိုဝ် တေမျၢတ်ႈၵႃႈႁိုဝ် တေသုမ်းၵႃႈႁိုဝ် ၵႃႈလႂ်လူဝ်ႇပၼ် ၵႃႈလႂ်လူဝ်ႇလႆႈ ၵႃႈလႂ်လူဝ်ႇၽုၵ်ႇသင် ၵႃႈလႂ်လူဝ်ႇသွမ်ႈသင် ၵႃႈလႂ်ၵႃႉလီ ၵႃႈလႂ်ၶၢႆလီ ဢမ်ႇဝူၼ်ႉႁႃႉ ဝူၼ်ႉႁႃႉ။ ယေႃးၵႃႇတူဝ်ၼႆႉ မီးပၼ်ၼွၵ်ႈႁႃႉ မီးပၼ်ၼႂ်း။ တူၺ်းလူး တီႈလဵဝ်ၼႆႉ ၽူႈထွမ်ႇငိၼ်းတြႃးၶဝ်တႄႉ ပေႃးတေဢဝ်ၸွမ်းဢလူဝ်ႇယေႃးၵႃႇတူတ်ႈ ပေႃးၼႆ တိုၼ်းမႃးထွမ်ႇတြႃးလႆႈ။ ၸင်ႇတေမႃးလႆႈ။ ၸင်ႇႁဵတ်းႁိုဝ်ၼႆ ပိၵ်ႉၽၵ်းတူႁႄမႃးၼႆႉ ၼႃႇ တိုၼ်းပႆႇလိုမ်းၸႂ်ၵွၼ်ႇ ၼေႃႈ။ ဢမ်ႇၼၼ်လႄႈ ပိူၼ်ႈမိူဝ်းလွမ်ၶျွင်းႁိုဝ် လွမ်ဢဝ်ႁိုဝ် ဢမ်ႇၼၼ်လႄႈ ၵူဝ်လုၵ်ႈဢွၼ်ႇယၢၵ်ႈ လုၵ်ႈဢွၼ်ႇတဝ်ႁိုဝ် ဢၼ်မီးလုၵ်ႈႁၢႆႉ ဝႃႈယၢပ်ႇၸိူဝ်းၼၼ်ႉ ၵူဝ်လၵ်ႉငိုၼ်းလၵ်ႉတွင်း လၵ်ႉသိုဝ်ႉလၵ်ႉၶၢႆႁိုဝ် လၵ်ႉသူင်ႇလၵ်ႉသိမ်းႁိုဝ် ဝႃႈၼႆ တွင်းတႃႇမု ၸွင်ႇၸႃႇမု မီးႁႃႉ ဢမ်ႇမီး။ ဢၼ်ၼၼ်ႉၵေႃႈ ဢမ်ႇတၼ်းလႆႈသိမ်း ငိုၼ်းၵေႃႈ တမ်းဝႆႉပႅတ်ႈၵႃႈၼၼ်ႉႁေ ၵေႃႈဢမ်ႇတၼ်းလႆႈသိမ်းမႃး။ တူဝ်တႄႉ မႃးထွမ်ႇတြႃးယဝ်ႉ ပေႃးၼႆ ယေႃးၵႃႇတူတ်ႈလူင်ၼၼ်ႉ မိူဝ်းတဝ်ႈၵႃႈႁိူၼ်း။ မိူဝ်ႈၼႆႉ တေၵႂႃႇဢႃးထုၵ်ႈၵၢၼ်တြႃး 10 ဝၼ်း ပေႃးၼႆ တူဝ်တႄႉ မႃးဢႃးထုၵ်ႈၵၢၼ်တြႃး ၸႂ်ၼၼ်ႉၵေႃႈ မိူဝ်းတဝ်ႈဝႃႈလႄႈ တဝ်ႈၵႃႈတီႈႁိူၼ်း။ ဢၼ်ၼႆႉၵေႃႈ ၵမ်းလႆႈလၢတ်ႈဝႆႉ၊ ဢၼ်ၼႆႉၵေႃႈ ၵမ်းလႆႈႁဵတ်းဝႆႉ၊ ဢၼ်ၼႆႉၵေႃႈ ၵမ်းလႆႈသိမ်းဝႆႉ။ ၶဝ်မေႃၶၢႆ မေႃၶၢႆ၊ ၶဝ်မေႃသိုဝ်ႉ မေႃသိုဝ်ႉ ၸိူင်ႉၼၼ်ၸိူင်ႉၼႆၼႆႉ။ ဢေႃႈ ဢီႈသင်ၼႆၼႆႉ ပေႃးၼႆ ၵိလေႇသႃႇၼုၼႃႇၼႆႉ ၵႂၢမ်းမၢၼ်ႈၶဝ် ၵိလေႇသႃႇတုတ်ႈ မီးႁႃႉ မီးႁႃႉ။ လေႃးၽၵိလေႇသႃႇ မီးႁႃႉ။ ဒေႃးသၵိလေႇသႃႇ မေႃးႁၵိလေႇသႃႇ ၸိူဝ်းၼႆႉၼႆႉ ၼိၵ်ႈၸၢင်ႈ ၼိူဝ်ဝေႇၼေယျသတ်ႉတဝႃႇ ၽီသၢင်သတ်းၵူၼ်း ပေႃးၼႆ ပေႃးဢမ်ႇထွမ်ႇတြႃး ၸင်ႇတေႁူႉၸၵ်း။ ဝႆႉသေၵွၼ်ႇလႄႈ ယေႃးၵႃႇတုတ်ႈလူင်ၸိူဝ်းၼႆႉၼႆႉ ထႃႈလူင်တၢၼ်ႇၼႆႉ ဢမ်ႇႁူႉၸၵ်း။ သမ်ႉၶိုၼ်းမႃးၼင်ႈထွမ်ႇတြႃးလႄႈသင် ၼင်ႈၵျၢင်ႉၵမ်တြႃးလႄႈသင် ၵႃႈၼၼ်ႉၶိုၼ်ႈ ၵႃႈၼႆႉၸဵပ်း ၵႃႈၼႆႉမွႆႈ ၵႃႈၼႆႉၵႅၼ်ႇ ၵႃႈၼႆႉၼဵတ်း ၵႃႈၼႆႉၼႃ သမ်ႉၵႂႃႇၼႄဢီႈသင် ႁႂ်ႈၵဝ်ပႆႇမီးဝူတ်ႈဢီႈသင်ၼေႃႈ သမ်ႉၵႂႃႇၼႄဢီႈသင် ၵႂႃႇၼႄဝူတ်ႈ ၸဵပ်းၶိုၼ်ႈမွႆႈၵႅၼ်ႇၼႆႉ ဢၵျွင်းဝႃႈ ယေႃးၵႃႇၼႆႉ ၶၼ်ႇထႃႇၼႆႉ မၼ်းမီးယေႃးၵႃႇဝႆႉ ယေႃးၵႃႇတုတ်ႈလူင်မီးဝႆႉ ၸဵပ်းယူႇၵူႈၶိင်ႇ မွႆႈယူႇၵူႈၶိင်ႇ ၵႅၼ်ႇယူႇၵူႈၶိင်ႇ ၶူမ်းယူႇ ၵၢႆးယူႇၵူႈၶိင်ႇ မႆႈယူႇ ၵတ်းယူႇၵူႈၶိင်ႇ လႅၵ်ႈလၢႆႈၵၼ် ဢၼ်လႂ်ၶႂ်ႈပေႃႇပေႃႇ ဢၼ်လႂ်ၶႂ်ႈပဵၼ်ပဵၼ် ၸင်ႇႁဝ်းႁူႉ ဢမ်ႇႁူႉ တၢင်းၵႂႃႇတၢင်းယၢႆး တၢင်းၵႂႃႇတၢင်းတိူၼ်ႇယူႇယဝ်ႉ ပဵၼ်ၼၼ်ၼႃႇ။ ဢၵျွင်းဝႃႈ ၵိလေႇသႃႇလူင်ၼႆႉ ထၢၼ်ႈတႃႇၼႆႉၼႆ ဢမ်ႇႁူႉၸၵ်း ဢမ်ႇႁူႉၸၵ်းယဝ်ႉ ၵမ်းၼႆႉႁဵတ်းသင် တူၺ်းလူး တၢင်းၼႂ်းမၼ်းၼႆႉ ဢတုပၼႆႉ မၼ်းပေႃႇႁႃႉ ပေႃႇႁႃႉ။ တီႈလႄႈ ဢဝ်ဢီႈသင် မၢၵ်ႇတႃဢဝိၸ်ႉၸႃႇတူၺ်းႁႃႉ မၢၵ်ႇတႃၺၢၼ်ႇတူၺ်းႁႃႉ။ ပေႃးဢဝ်မၢၵ်ႇတႃဢဝိၸ်ႉၸႃႇတူၺ်း မၢၵ်ႇတႃတၼ်ႇႁႃႇတူၺ်း ၸင်ႇတေႁၼ်။ ပေႃးမႃးဢဝ်မၢၵ်ႇတႃတၼ်ႇႁႃႇတူၺ်း ပေႃးၼႆ ႁၢင်ႈၵဝ် ၽၢင်ၵဝ် တိၼ်ၵဝ် မိုဝ်းၵဝ် လႅပ်ႈတႄႉ ၶဵဝ်ႈတႄႉ လဝ်ႈတႄႉ ငိုၼ်းၵဝ် ၶမ်းၵဝ် ဢုၵ်ႉၸႃႇပိတ်ႉၸေးၵဝ် လုၵ်ႈယိင်းၵဝ် လုၵ်ႈၸၢႆးၵဝ် ၽူဝ်ၵဝ် မေးၵဝ် ဝႃႈၼႆ ၸင်ႇႁၼ်ၼႂ်းတုၵ်ႉၶ ၸင်ႇႁၼ်သၸ်ႉၸႃႇတြႃး။ ဢဝိၸ်ႉၸႃႇလူင် ႁူမ်ႇတူမ်ႈဝႆႉႁႃႉ၊ ၽုမ်ႇတူမ်းဝႆႉဢႃႈ ပေႃးၼႆမၼ်း မႃးတူၺ်းၶၼ်ႇထႃႇၸဝ်ႈၵဝ်ႇၼႆၵေႃႈ ၸဵပ်းဢိူဝ်ႈ ၶိုၼ်ႈဢိူဝ်ႈ မူၺ်ႈဢိူဝ်ႈ ၵႅၼ်ႇဢိူဝ်ႈၼႆၵေႃႈ သမ်ႉၵႂႃႇၼႄဢီႈသင် ၼႄၽိူဝ်ႉဝႃႈ ၼႄၽီဝႃႈ ၽီလိၼ်ဝႃႈ ၽီလွၼ်ပူၵ်ႇဝႃႈ ဢီႈသင်မႃး ဢီႈသင်ၵမ်ႈၼေႃႈ ၼႄလူင်းၵႂႃႇ။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ မၼ်းပဵၼ်ၶၼ်ႇထႃႇတုၵ်ႉၶ ၸင်ႇႁူႉၸၵ်း ဢမ်ႇႁူႉၸၵ်း ဢမ်ႇႁူႉၸၵ်းယဝ်ႉ ဝႃႈၼႆ။ တီႈၼိူဝ်ၶၼ်ႇထႃႇလူင် ဢမ်ႇလႆႈယူႇသႃႇၼႆႉ မၼ်းပဵၼ်တေႃးသမႃးႁႃႉ၊ ပဵၼ်တေႃးသမႃးယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၵိလေႇသႃႇ ၵိလေႇသႃႇ ပေႃႇတႃႇၼႆႉၼႆႉ ဢမ်ႇႁူႉၸၵ်း။ ဢတုပ ၶၼ်ႇထႃႇလူင်ၼႆႉၵေႃႈ ဢမ်ႇႁူႉၸၵ်း။ တူဝ်တူႇ တူဝ်ၼဝ်ႈ တူဝ်မဵၼ် တူဝ်ဢီႈယင်ႈ တူဝ်ဢဵတ်ႇသဵတ်ႇ ၸဵၼ်းၸႃးတူၺ်းယူႇ တွႃႇရ ၵူင်ပွင်ႇလူင်ႉၵဝ်ႈတီႈ ႁူႁူ ႁူတႃ ႁူၶူႈၼင် ႁူလိၼ်ႉ ႁူၶီႈ ႁူယဵဝ်ႈ ၸိူဝ်းၼႆႉပဵၼ်ႁူဢႃႈ။ တီႈဢၼ်ပဵၼ်ႁူဢွၵ်ႇမႃးၸိူဝ်းၼႆႉၼႆႉ ဢၼ်လီသုင်း လီၸွႆး လီႁၵ်ႉ လီပႅင်း ၸင်ႇမီး။ ဢွၵ်ႇမႃးႁူလႂ်ၵေႃႈ လီယင်ႈ လီဢဵတ်ႇသဵတ်ႇ လူၼ်ႉလူၼ်ႉလူၼ်ႉ ဢမ်ႇပဵၼ်ၼႃႇ။ ဢမ်ႇဢွၵ်ႇမႃးႁႃႉ။ ယိင်ႈဝႃႈဢွၵ်ႇလၢႆပွၵ်ႈ ၸင်ႇဢဝ်သိမ်းသႂ်ႇတိုၵ်းဝႆႉ ၼႅတ်ႈႁႃတီႈထွၵ်ႇမၼ်းဢဝ်ၵမ်းၼႆႉ ႁႃႉ။ ပေႃးမၼ်းလူင်ၶျုင်ႇပေႃးၼႆ ဢမ်ႇလႆႈ လႆႈႁဵတ်းပၼ်တီႈထွၵ်ႇ ၶႅမ်ႉၶႅမ်ႉလႅပ်ႈလႅပ်ႈ။ ၵွပ်ႈပိူဝ်ႈႁဵတ်းသင် မၼ်းလီတူၺ်းလႄႈ ႁဵတ်းပၼ်တီႈယူႇမၼ်းၸႂ်ႈ၊ မၼ်းလီယင်ႈဢဵတ်ႇသဵတ်ႇလႄႈ ၸင်ႇႁဵတ်းပၼ်တီႈယူႇၶႅမ်ႉၶႅမ်ႉ။ ပေႃးၽုၺ်ႇၼႄၵၼ် ၸင်ႇတေလီတူၺ်း၊ ၵႂႃႇယူႇၸမ်ႁိမ်းမၼ်းႁိုင်ႁိုင် ၸင်ႇတေလႆႈ ဢမ်ႇလႆႈ ဝႃႈၼႆ။ ဢေႃႈ တီႈထွၵ်ႇဢီႈသင်ၼၼ်ႉ တီႈထွၵ်ႇဢသုၽ မႃးၼႃႇႁႃႉၼႃႇ။ ဢသုၽလူင်ဢၼ်ၼႆႉ လုၵ်ႉၵႃႈလႂ်၊ လုၵ်ႉၼႂ်းၶၼ်ႇထႃႇလူင်ၼႆႉၵႂႃႇ ၼႆမၼ်း။ ၵမ်းၼႆႉ ၶၼ်ႇထႃႇလူင်ၼႆႉ ထၢင်ႇၶိုၵ်ႉဢဝ်ၵမ်းၼႆႉၼေႃႈ။ တၼ်ႇႁႃႇၼႆႉ ၸွႆႈၸပ်း ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိဝတၼ်ႇႁႃႇ ဝိၽဝတၼ်ႇႁႃႇ ၵႃႇမတၼ်ႇႁႃႇၼႆႉ ၵႃႇမၵုင်ႇဢႃႇယုင်ႇတြႃးလူင်ၼႆႉ ၸွႆႈၸပ်းဝႆႉၼိူဝ်ၶၼ်ႇထႃႇၵဝ် ၶၼ်ႇထႃႇမႂ်း ႁၢင်ႈၵဝ် ၽၢင်ၵဝ် တိၼ်ၵဝ် မိုဝ်းၵဝ် တူဝ်ၵဝ် ၼိူဝ်ႉၵဝ် ၼင်ၵဝ် လႅပ်ႈၼႅၼ်ႈ လဝ်ႈၼႅၼ်ႈ ၶႅမ်ႉၼႅၼ်ႈ ၼင်ႇႁိုဝ်ပေႃးတေလႅပ်ႈလီလဝ်ႈၶႅမ်ႉၼၼ်ႉ သမ်ႉထႅင်ႈႁဵတ်းသင်။ တူဝ် ဢၼ်ၶၼ်ႇထႃႇလူင်ၼၼ်ႉ မိူဝ်ႈၵႆႈၼႄဝႆႉဝႃႈဢီႈသင်၊ တူဝ် ယၢင်ႇၼႆ ယေႃးၵႃႇတုတ်ႈ ယေႃးၵႃႇတုတ်ႈ ၸပ်းဝႆႉႁႃႉ၊ ၸပ်းဝႆႉ။ ၵူၺ်းၵႃႈ ယႃႇပေႁႂ်ႈပိူၼ်ႈယေႃး ယႃႇပေႁႂ်ႈပိူၼ်ႈပေႃးႁၼ် ယေႃးၵႃႇတုတ်ႈလူင်ႁဝ်းၼၼ်ႉ ဢဝ်လၢႆႈ ဢဝ်ၽေး ဢဝ်တႅၵ်ႉထုၼ်ႇ ဢဝ်တႅၵ်ႉထွတ်ႉ ဢဝ်ၵတိပႃႇ ဢဝ်ဢၼ်ၼၼ်ႉဢၼ်ၼႆႉ ၼွၵ်ႈပိူၼ်ႈမိူင်းပိူၼ်ႈ ႁဵတ်းမႃးဢီႈသင်ၼႆၵေႃႈ ဢဝ်ႁူမ်ႇ ဢဝ်တူမ်း ဢဝ်ပူၵ်ႉ ဢဝ်ႁေႃႇ ဢဝ်လုပ်ႇ ဢဝ်တႃး။ လုပ်ႇတၢင်းၼွၵ်ႈႁႃႉ လုပ်ႇတၢင်းၼႂ်းႁႃႉ၊ ႁေႃႇတၢင်းၼွၵ်ႈႁႃႉ ႁေႃႇတၢင်းၼႂ်းႁႃႉ။ ႁေႃႇတႃႇၼႆႉၼႆၵေႃႈ ယေႃးၵႃႇတၢင်းၼႂ်း ယေႃးၵႃႇတုတ်ႈၼၼ်ႉ ဢမ်ႇထႃႈႁႃႉ။ ၵဝ်ၼုင်ႈၽေး ၵဝ်ဢမ်ႇမႆႈၼႆ ၸင်ႇဝႃႈ၊ ၵဝ်ၼုင်ႈၵတိပႃႇ ၵဝ်ဢမ်ႇၶူမ်းၼႆ ၸင်ႇဝႃႈ။ ၵႃႈပႄႉၶႂ်ႈပူၵ်ႉ ၵႃႈပႄႉၶႂ်ႈႁေႃႇ တၢင်းၼႂ်းၼၼ်ႉ ၸင်ႇသႃႇႁိုဝ်။ ပေႃးလူဝ်ႇၸဵပ်း ဢမ်ႇၸဵပ်းမႃးႁႃႉ၊ ပေႃးလူဝ်ႇၶူမ်း ဢမ်ႇၶူမ်းမႃးႁႃႉ။ ထၢမ်တူၺ်း ယေႃးၵီႇၶဝ် ဢၼ်ၼင်ႈၼၼ်ႉၼေႃႈ၊ ဢၼ်ၼုင်ႈလၢႆႈမီး၊ ဢၼ်ၼုင်ႈၽေးမီး၊ ဢၼ်ၼုင်ႈၵတိပႃႇမီး၊ ဢၼ်ၼုင်ႈတႅၵ်ႉတုတ်ႉတႅၵ်ႉထွၼ်ႇ ဢီႈသင်မႃးဢီႈသင် ပႃႇတိၵ်ႈပႃႇတွၵ်ႇ ဝႃႈဢမ်ႇၵိုတ်းၼေႃႈ။ ၶႂ်ႈၼုင်ႈဢီႈသင်ၼုင်ႈ ပေႃးမႃးၼင်ႈတူၺ်း ပေႃးၼႆ ဢီႈသင်ပျႃးၼႄ၊ ၶၼ်ႇထႃႇလူင်ၼႆႉ ပျႃးၼႄ တုၵ်ႉၶ။ ၶၼ်ႇထႃႇတုၵ်ႉၶ ဢမ်ႇပျႃးႁႃႉ။ ယေႃးၵႃႇတုတ်ႈလူင်ၼၼ်ႉ ဢမ်ႇထႃႈႁႃႉ။ ၸဵပ်းၼႅၼ်ႈ ၶိုၼ်ႈၼႅၼ်ႈ မူၺ်ႈၼႅၼ်ႈ ၵႅၼ်ႇၼႅၼ်ႈ ပေႃးၼႆ ဢမ်ႇထႃႈႁႃႉ။ ဢၼ်ၼႆႉ ထႃႈၵေႃႈ ႁင်းမၼ်းပိူင်ၼိုင်ႈၼေႃႈ။ ၵမ်းၼႆႉၼႆႉ တူဝ်တႄႉ မႃးၼင်ႈၵၢၼ်တြႃးယဝ်ႉၼႆ ၸႂ်ၼၼ်ႉ မိူဝ်းမူၺ်ႇယူႇ တဝ်ႈၵႃႈတီႈႁိူၼ်းၼၼ်ႉ ယေႃးၵႃႇၼႆႉ လုၵ်ႉၵႃႈၼႂ်းသေ ယင်းၵႃႈပႃႈၼွၵ်ႈၵေႃႈ မူင်ႈယေႃးၵႃႇ မႅင်းယေႃးၵႃႇလူင်ၼၼ်ႉ ဢွၵ်ႇတဝ်ႈႁႃႉ။ ၵိလေႇသႃႇ ၼူၼႃႇၼႆႉ ဢမ်ႇလီၵူဝ်ႁႃႉ။ တင်းတိုၵ်ႉဝႃႈ ဢူဝ်း သူၼႆႉပဵၼ်မီးၵၢမ်ႇမီးမုၼ် မီးၵုသူဝ်ႇ လႆႈၼုင်ႈလၢႆႈ လႆႈၼုင်ႈၽေး လႆႈတိုဝ်းႁွႆႈ သႅင်ဝႃႈ ၶမ်းဝႃႈ ၸိင်ႇဝႃႈ ပရမျႃးဝႃႈ ဢိတ်းၼၼ်ႉဝႃႈ ဢၼ်ၼၼ်ႉဝႃႈၼႆ ၵႂႃႇဢၢမ်း ၵႂႃႇယွင်ႈ ၵႂႃႇၶွႆ ဢမ်ႇၶွႆႁႃႉ။ ပေႃးၶွႆဢမ်ႇၶတ်းၸႂ်ႁႃႉ။ ႁႂ်ႈၵဝ်လႆႈၼုင်ႈၸိူင်ႉပိူၼ်ႈ ႁႂ်ႈၵဝ်လႆႈဝႆၸိူင်ႉပိူၼ်ႈ ႁႂ်ႈၵဝ်လႆႈႁွႆႈလႆႈတိုဝ်းၸိူင်ႉပိူၼ်ႈ ပေႃးၼႆ ဢမ်ႇၶတ်းၸႂ်ႁႃႉ။ ဢေႃႈ ၸိူဝ်းၼႆႉ မႃးႁူမ်ႇတူမ်းဢီႈသင် မႃးႁေႃႇဢီႈသင် မႃးပူၵ်ႉဢီႈသင် ပေႃးၼႆ ၵႃႈပေႉမၼ်းၶႂ်ႈပဵၼ်ၽႅၼ်ႇမိူင်းလႂ်မႃး ပဵၼ်ၶႂ်ႈလီတၢၼ်ႇႁိုဝ်လီ ပေႃးၼႆ ပေႃးမႃးႁႃတီႈတႄႉမၼ်းတႄႉ ၽႅၼ်ႇပုၵ်ႉယေႃးၵႃႇတူႈ ၽႅၼ်ႇပုၵ်ႉၸဵပ်းၵူၺ်း။ ၶမ်းၵေႃႈၶမ်းဢုမ်ႇၸဵပ်း ၼေႃႈ၊ သႅင်ၵေႃႈသႅင်ဢုမ်ႇၸဵပ်း၊ ၵႃႈပႄႉသႅင်လီ ၵႃႈႁိုဝ်လီ ယေႃးၵႃႇတူႈၼၼ်ႉ ၸင်ႇလီႁၢႆ။ ပွင်ႇလူဝ်ႇလႆႈၶူမ်း ပေႃးၼႆ ႁွႆႈသႅင်ၵေႃႈဢမ်ႇၶူမ်းႁႃႉ၊ ႁွႆႈပတမျႃးၵေႃႈဢမ်ႇၶူမ်းႁႃႉ၊ ယေႃးၵႃႇတူႈၸင်ႇႁၢႆ ဢမ်ႇႁၢႆ။ ဢေႃႈ ၶၼ်ႇထႃႇလူင်ၼႆႉတႄႉ ပဵၼ်ၸိူင်ႉၼႆလွၼ်ႉလွၼ်ႉၼႆႉ ဢမ်ႇထၢင်ႇသႅင်ႁႃႉ၊ ထၢင်ႇသႅင်။ ဢေႃႈ ၶၼ်ႇထႃႇယေႃးၵႃႇတူႈၼႆႉ ဢၼ်ၼႆႉႁွင်ႉဝႃႈဢီႈသင်၊ ၵိလေႇသႃႇၼုၼႃႇ ၵိလေႇသႃႇတူႈ ၵိလေႇသႃႇႁဝ်ႈ ဢမ်ႇလႆႈၵိၼ်လီလီ ဢမ်ႇလႆႈၼွၼ်းလီလီ မိူၼ်ဢီႈသင်ၼိုင်ႈ ဝႃႈၼႆ။ မိူၼ်ဢီႈသင်ၼိုင်ႈ ဝႃႈၼႆ၊ မႃမႄႈတူဝ်ၼိုင်ႈ မီးဝႆႉဝေႇၼႃႇယေႃးၵႃႇ၊ ၵႂၢမ်းမၢၼ်ႈၶဝ်ဝႃႈ ဝေႇၼႃႇယေႃးၵႃႇ၊ ၵႂၢမ်းတႆးဝႃႈ မႃႁဝ်ႇ။ မႃႁဝ်ႇၸင်ႇမီးၶူၼ် ၸင်ႇၼိူဝ်ႉၼင်လီ။ မႃႁဝ်ႇတူဝ်ၼႆႉ ၵွပ်ႈပိူဝ်ႈမၼ်း ၼူၼ်ႉ ဢီႈသင်ၼႆ ဝေႇၼႃႇ ဢၼ်ဝႃႈၼၼ်ႉ ၶူမ်းယူႇသေႇသေႇ ၵၢႆးယူႇသေႇသေႇ လႆႈယၵ်ႉလႆႈယၢႆးယူႇသေႇသေႇ ပဵၼ်ၼၼ်ၼႃႇ။ ယၢမ်ႈႁၼ်ၼႃႇ။ မႃမႄႈတူဝ်ၼႆႉ ၸပ်းၸွႆးယေႃးၵႃႇဝေႇၼႃႇၼႆႉ ၸပ်းၸွႆးယေႃးၵႃႇ ပဵၼ်ႁိတ်ႉပဵၼ်လၢင်ႇ ပဵၼ်ၶူမ်းပဵၼ်ႁဝ်ႈၼႆႉ ၵိၼ်ယူႇၵေႃႈ ဢမ်ႇလႆႈယၢႆးႁႃႉ၊ ၼွၼ်းတီႈလပ်းတီႈလပ်း ဝႃႈၼႆ ဢမ်ႇလႆႈတိုၼ်ႇႁႃႉ။ မၢင်ပွၵ်ႈ မၢင်ပွၵ်ႈ သမ်ႉပေႃးလပ်းလီယူႇ တီႈသမ်ႉၼွၼ်းၽၼ်ယၢႆးယူႇၼၼ်ႉ၊ သုတ်းတီႈၼွၼ်းလပ်းဢႃႈ တင်းတီႈၼွၼ်းၽၼ်ယၢႆးယူႇၼၼ်ႉ တိၼ်တူင်ႉယုၵ်းယုၵ်း ၼွၼ်းလပ်းဢႃႈၼႆႉ လုၵ်ႉယၢႆးယူႇ ၼေႃႈ။ ၵႂႃႇယူႇၵေႃႈ ဢမ်ႇယၢႆးဢႃႈ၊ ၵိၼ်ယူႇၵေႃႈ ၼင်ႈယူႇႁင်းမၼ်းၵေႃႈ မႃတူဝ်ၼႆႉ ၸင်ႇလႆႈယူႇလီပေႃး ႁဝ်းဝႃႈမႃၼႆတႄႉၼႃႇ၊ မႃၼႆတႄႉ ဢမ်ႇဝႃႈၵူၼ်း ၼေႃႈ။ ၵမ်ႈၼႅတ်ႈယၢႆးတၢင်းႁွင်ႇ ၵမ်ႈၼႅတ်ႈယၢႆးတၢင်းၵႃႈၸၢၼ်း ၵမ်ႈၼႅတ်ႈလႄးတၢင်းႁွင်ႇ ၵမ်ႈၼႅတ်ႈလႄးတၢင်းၸၢၼ်း ၼႅတ်ႈလႄးတိၼ် ၼႅတ်ႈလႄးမိုဝ်း ၵႂႃႇယူႇၵေႃႈ ယၢႆးယူႇၶၢတ်ႈၶၢတ်ႈ၊ ၵႂႃႇႁႄၵေႃႈ လႆႈၵိုတ်းႁႄယၢႆး၊ ၼွၼ်းယူႇၵေႃႈ လႆႈၽုတ်းလုၵ်ႉႁႄယၢႆး၊ ၵိၼ်ယူႇၺၢမ်းၺၢမ်းၼႆႉ လႆႈၵိုတ်းႁႄလႆႈယၢႆး။ ၸွင်ႇသႃႇၸႂ်ႁိုဝ်။ ဢမ်ႇသႃႇၸႂ်။ မႃတူႈတွၼ်ႈတူဝ်ၼႆႉ မႃႁွမ်တူဝ်ၼႆႉ ပေႃးတူဝ်ဢိင် ပေႃးၼႆ လီဢီးလူတႄႉတႄႉ၊ လီဢီးလူႁႃႉ။ ၼႆၵေႃႈ ပုထုဇၼ ပုထုဇိၼ်ႇ ပုၵ်ႉၵူဝ်ႇ သူၵဝ်ႁႃး ယူႇလူၺ်ႈၵိလေႇသႃႇ လေႃးၽ တေႃးသ မေႃးႁ လူင်ၸိူဝ်းၼႆႉ ၸင်ႇလႆႈယူႇသႃႇႁိုဝ်။ ဢမ်ႇလႆႈယူႇသႃႇ။ ၵမ်ႈၽွင်ႈ လုၵ်ႉဢဝ်မိူင်းၼၢႆး တေႃႇပေႃးၽႅဝ်မိူင်းသူႈ လႅၼ်ႈၵႂႃႇလႅၼ်ႈမႃး လႆႈၽၢတ်ႇႁိူၼ်းၽၢတ်ႇယေး ၽၢတ်ႇၸဝ်ႈၽၢတ်ႇၽူဝ် ၽၢတ်ႇလုၵ်ႈၽၢတ်ႇလၢင်း ၵႂႃႇ ၵမ်ႈၽွင်ႈၵႂႃႇယၢၼ်ႇၵုင်ႇ ၵမ်ႈၽွင်ႈၵႂႃႇမၼ်းတလေး ၵမ်ႈၽွင်ႈၵႂႃႇမိူင်းထႆး မႃးတၢင်းႁွင်ႇ မႃးတၢင်းၸၢၼ်း ၵႂႃႇၸွမ်းဢီႈသင်ၼႆႉ ၵႂႃႇၸွမ်းယေႃးၵႃႇတူႈ ၼေႃႈ၊ ၵႂႃႇၸွမ်းယေႃးၵႃႇဢီႈသင်၊ ဢီႈသင်ၸႂ်ႉၵႂႃႇ၊ ယေႃးၵႃႇတူႈၸႂ်ႉၵႂႃႇ ၼေႃႈ။ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ၵိလေႇသႃႇလူင်ၸိူဝ်းၼႆႉ ဢမ်ႇၼိၵ်ႈၸၵ်းႁႃႉ။ ၸင်ႇဝႃႈ ၵိလေႇသႃႇတုတ်ႈ ၵိလေႇသႃႇႁဝ်းၼႆႉ ပေႃးမႃးၼိူင်းတူၺ်းပေႃးၼႆ မိူၼ်ႁႃႉ မိူၼ်ႁႃႉ၊ မိူၼ်ၵူၺ်းႁႃႉ ပဵၼ်တႄႉႁႃႉ။ ဝႃႈၼႆ ၵဝ်ၶႃႈတႄႉ ဢမ်ႇပဵၼ်ၶႃႈ ႁတ်းဝႃႈႁႃႉ။ ၵဝ်ၶႃႈတႄႉ ဢမ်ႇပဵၼ်ၶႃႈ လုၵ်ႉမိူင်းၼၢႆး ၽႅဝ်မိူင်းသူႈ။ ၵဝ်ၶႃႈတႄႉ ဢမ်ႇပဵၼ်ၶႃႈ လုၵ်ႉမိူင်းၼၢႆး ၽႅဝ်ၵႂႃႇမိူင်းထႆး ၵႂႃႇႁဵတ်းသင် ၵႂႃႇၸွမ်းဢီႈသင် ၵွပ်ႈပိူဝ်ႈဢီႈသင် ၶိုၼ်းၸႅတ်ႈတူၺ်း ႁင်းတူဝ်ၸဝ်ႈၵဝ်ႇ ၵွပ်ႈပိူဝ်ႈ လေႃးၽၵိလေႇသႃႇ ၵွပ်ႈဢီႈသင် ၼေႃႈ ၵွပ်ႈပိူဝ်ႈ လေႃးၽၵိလေႇသႃႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၶႂ်ႈမၢၵ်ႈ ပေႃးၼႆ ဢမ်ႇလႆႈၵႂႃႇႁႃႉ။ မီးလုၵ်ႈႁၵ်ႉၵေႃႈ လႆႈဝႆႉလုၵ်ႈႁၵ်ႉ၊ မီးမေးႁၵ်ႉၵေႃႈ လႆႈဝႆႉမေးႁၵ်ႉ သေလႄႈ ၵႂႃႇႁႃ တႃႇတေမႃးလဵင်ႉလူၵၼ် ပေႃးၼႆ ဢေႃႈ ၵိလေႇသႃႇၼႆႉ ဢမ်ႇလႆႈယူႇၼိမ် ဢမ်ႇလႆႈယူႇၵတ်းၸိုၼ်ႈယဵၼ်ၸႂ်သေပွၵ်ႈၼႆ ဢမ်ႇထၢင်ႇသႅင်ႁႃႉ။ ယေႃးၵႃႇတုတ်ႈ ဢမ်ႇထႃႇႁႃႉ ထႃႇႁႃႉ။ ၸိူဝ်းၼႆႉၼႆႉ ပေႃးဢမ်ႇႁူႉသဵတ်ႈၸႃႇတြႃးၼႆ ပေႃးၼႆ ၸင်ႇတေႁၼ်၊ ပေႃးဢမ်ႇထွမ်ႇသဵတ်ႈၸႃႇတြႃးၼႆ ပေႃးၼႆ ၸင်ႇတေႁူႉ ဢမ်ႇႁူႉ။ ၵွပ်ႈပိူဝ်ႈဢမ်ႇႁူႉၼၼ်ႉ ပေႃးၼႆ ၶၼ်ႇထႃႇလူင်ၼႆႉ ဢၵျွင်းဝႃႈ မၼ်းပဵၼ်ဢီႈသင်ၼႆ ဢမ်ႇႁူႉသေယဝ်ႉ ပေႃးၼႆ ထၢင်ႇဝႃႈပဵၼ်ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ် တူဝ်ၵဝ် ၸႂ်ၵဝ် ပေႃးၼႆ တိတ်ႉထိလူင်ၼၼ်ႉ ႁူမ်ႈတူမ်ႈမႆႈႁႃႉ။ သၵ်ႉၵႃႇယတိတ်ႉထိ တတတ်ႉတတိတ်ႉထိ ဥၵ်ႉသေႇတတိတ်ႉထိ။ သၵ်ႉၵႃႇယတိတ်ႉထိ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး တူဝ်ၼႆႉ ထၢင်ႇဝႃႈပဵၼ်ၵဝ် ပဵၼ်မႂ်း ပဵၼ်ပုၵ်ႉၵူဝ်ႇ သတ်ႉတဝႃႇ ထၢင်ႇယူႇတိၵ်းတိၵ်း။ တတတ်ႉတတိတ်ႉထိ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ်ၼႆႉ ဢမ်ႇၶႂႃႇလႆႈ ဢမ်ႇၵၢင်းလႆႈ ဢမ်ႇပႅတ်ႈလႆႈ ဢမ်ႇယၢၼ်လႆႈ ၵိုတ်းထၢင်ႇဝႃႈ တေၵိုၵ်းႁွမ်းၸွမ်းၵၼ်ယူႇ ၼႂ်းလေႃးၵ ၼႂ်းၵမ်ႇၽႃႇလူင်ၼႆႉ ယူႇတိၵ်းတိၵ်း။ တၢင်းတၢႆၸင်ႇထၢင်ႇ ဢမ်ႇထၢင်ႇတေတၢႆႁေဢိတ်း ဢမ်ႇထၢင်ႇတေထဝ်ႈႁေဢိတ်း ဢမ်ႇထၢင်ႇတေပဵၼ်တၢင်းပဵၼ်တေမႃး ဢမ်ႇထၢင်ႇႁေဢိတ်း ထၢင်ႇဝႃႈ တေၼုမ်ႇတေလဝ်း တေတင်ႈတႄႇလီတူၺ်းယူႇသေသေ ဢၵျွင်းဝႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ 1 မိၼိတ်ႉ 1 သႅၵ်ႉၵၢၼ်ႇၵေႃႈ ၶၼ်ႇထႃႇၼႆႉ ၸင်ႇၵိုတ်းလိုဝ်ႈ ဢမ်ႇၵိုတ်းလိုဝ်ႈ ဝိပရိၼႃႇမထ ၽွၵ်ႈပႅၼ်ႇယူႇသေသေၼႆႉ ၸင်ႇႁူႉၸၵ်း။ ၵွပ်ႈပိူဝ်ႈဢမ်ႇႁူႉၸၵ်းၼၼ်ႉ ၸင်ႇဝႃႈ ဢတ်ႉတတိတ်ႉထိ သၵ်ႉၵႃႇယတိတ်ႉထိၼႆႉ။ ၵွပ်ႈပိူဝ်ႈတိတ်ႉထိလူင်ဢၼ်ၼႆႉယဝ်ႉၼႆႉ ၵွပ်ႈပိူဝ်ႈတိတ်ႉထိလူင်ဢၼ်ၼႆႉ မၼ်းၵႅတ်ႇၶႄႁႄႉၵင်ႈၶႂၢင်တၢင်းၵႂႃႇၼိပ်ႉပၢၼ်ႇသေယဝ်ႉ ဢမ်ႇၵႃး မၼ်းတိုၼ်းၼွင်ႇၸွင်ႇၸၼ်ၵႂႃႇ ဢပႄႇငရၢႆး ၼႆႉ ဢမ်ႇထၢင်ႇသႅင်ႈဢႃႈႁႃႉ။ သင်ဝႃႈ ဢၼမတၵ်ႉၵတၼ်ႇတရႃႇလူင်ၼႆႉ ႁဵတ်းသင်ႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈမၼ်း ပေႃးၼႆၸိုင် ၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈတိတ်ႉထိ ၵွပ်ႈပိူဝ်ႈဢီႈသင်။ သင်ဝႃႈ ပေႃးတၢင်းပႆႇၽုၵ်ႇလႆႈပႄႇလႆႈတိတ်ႉထိ ပေႃးၼႆၸိုင် ၼိပ်ႉပၢၼ်ႇၼႆႉ ယႃႇပေၵိူဝ်း ယႃႇပေၵိူဝ်းယင် ၼိပ်ႉပၢၼ်ႇ ဝႃႈဢဝ်ၵူၺ်း ၼေႃႈ ဝႃႈဢဝ်ၵူၺ်း ၸင်ႇတေလႆႈ။ ၸင်ႇဝႃႈ ဢထိၵ ဢၼ်ႁဝ်းမႃးၵျၢင်ႉၵမ်ၵၢၼ်တြႃး ႁဵတ်းၵၢၼ်တြႃး ႁဵတ်းၵၢၼ်မၵ်ႉၵၢၼ်ၽူဝ်ႇၼႆ ပေႃးၼႆ ဢွၼ်တၢင်းသုတ်း ဢထိၵ ဢယေးယႂ်ႇသေပိူၼ်ႈၼႆႉ လႄႈ လူဝ်ႇလႆႈၽုၵ်ႇဢီႈသင် လူဝ်ႇလႆႈၽုၵ်ႇတိတ်ႉထိ ပွင်ႇၸႂ် လူဝ်ႇလႆႈၽုၵ်ႇတိတ်ႉထိ။ တိတ်ႉထိဢၼ်ဝႃႈၼၼ်ႉ မၼ်းၵႂႃႇၸွႆးတီႈလႂ်ၼႆ ၶၼ်ႇထႃႇလူင်ၼႆႉ ဢဝ်ႁဵတ်းပဵၼ်ၵဝ်ပဵၼ်မႂ်း ပဵၼ်ပုၵ်ႉၵူဝ်ႇသတ်ႉတဝႃႇ ၼၼ်ႉႁွင်ႉဝႃႈသင် သၵ်ႉၵႃႇယတိတ်ႉထိ ႁွင်ႉဝႃႈသင်။ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃးလူင်ၼႆႉ ထၢင်ႇဝႃႈပဵၼ်ၵဝ်ပဵၼ်မႂ်း ပဵၼ်ပုၵ်ႉၵူဝ်ႇသတ်ႉတဝႃႇၼႆ ႁွင်ႉဝႃႈ သၵ်ႉၵႃႇယတိတ်ႉထိ။ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ် လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် ႁႆႈၵဝ် ၼႃးၵဝ် ၵဝ်ႁဵတ်းဝႆႉ ၵဝ်ႁႃဝႆႉ ၵဝ်ၵျၢမ်ႇဝႆႉ ၵဝ်ပွင်ဝႆႉ ဢမ်ႇၽၢတ်ႇဢမ်ႇယၢၼ် ၵိုတ်းထၢင်ႇဝႃႈ တၢင်းၶူဝ်းၶွင် တၢင်းႁဝ်းလႄႈ တၢင်းၶူဝ်းၶွင် ဢမ်ႇၼၼ်လႄႈ ႁဝ်းပေႃႈမႄႈလုၵ်ႈ ဢမ်ႇၼၼ်လႄႈ ႁႃးၽူဝ်မေး ထၢင်ႇၵိူဝ်းဝႃႈ တေၵိုၵ်းႁွမ်းၸွမ်းၵၼ်ယူႇ ၼႂ်းၵမ်ႇၽႃႇလူင်ၼႆႉၼႆႉ သမုတယတစ္သႃႇ တၼ်ႇႁႃႇ လေႃးၽ တွႆႇတႃႇ မိူဝ်ႈၸိူၵ်ႈႁၵ်ႉႁႅင်းပႅင်းယႂ်ႇ ပႆၼိူဝ်ၵၼ်ယူႇၼၼ်ႉ ထၢင်ႇဝႃႈ တေဢမ်ႇၽၢတ်ႇဢမ်ႇယၢၼ် ပေႃးၼႆ ႁွင်ႉဝႃႈဢီႈသင် တတတ်ႉတတိတ်ႉထိ ႁွင်ႉဝႃႈသင် တတတ်ႉတတိတ်ႉထိၼႆႉ။ ပေႃးၵဝ်ႁဵတ်းၵၢၼ်ၵုသူဝ်ႇ ပေႃးၼႆၵေႃႈ ၵဝ်တေလႆႈမိူဝ်းၸမ်ၼႆႉ မိူင်းၽီၵေႃႈပဵၼ်ၵဝ် ၵႃႈၼႆႈၵေႃႈပဵၼ်ၵဝ် ပေႃးၼႆ တတတ်ႉတတိတ်ႉထိ ၼေႃႈ။ ၵဝ်ႁဵတ်းၵေႃႈ ၵဝ်တေလႆႈၸမ် ၵဝ်တေလႆႈၵိၼ် ၵဝ်တေလႆႈၸိူင်ႉၼၼ်ၸိူင်ႉၼႆၼႆ ႁဵတ်းၵၢၼ်ၵုသူဝ်ႇၵေႃႈ ၵႃႈၼၼ်ႉၵေႃႈဝႃႈပဵၼ်ၵဝ် ၵႃႈၼႆႈၵေႃႈဝႃႈပဵၼ်ၵဝ် ပေႃးၼႆ ဢမ်ႇၶၢတ်ႇ ၼႂ်းဝူင်ႈၵၢင်မၼ်းၼႆႉ ဢုပတၢၼ်ႇၸွႆးၸပ်းဝႆႉၼႆႉ ၸင်ႇႁွင်ႉဝႃႈ တတတ်ႉတတိတ်ႉထိ။ ဢမ်ႇၼၼ်လႄႈ ၽဝတၼ်ႇႁႃႇၼႆႉ ၽဝၼႆႉၵေႃႈ ပဵၼ်ၶၼ်ႇထႃႇႁႃႈပႃး မိူဝ်ႈၸိူၵ်ႈႁၵ်ႉႁႅင်းပႅင်းယႂ်ႇ ပႆႇသုတ်းပႆႇသဵင်ႈႁေယဝ်ႉ ၽဝဢၼ်တေမႃးၼၼ်ႉၼႆႉၵေႃႈ ၽႂ်မွင်တွင်းတႃႉ ယွၼ်းသူးပဵၼ်ၽီပဵၼ်ၵူၼ်း ပဵၼ်ဢီႈသင် တတတ်ႉတတိတ်ႉထိ။ ပေႃးၵဝ်ႁဵတ်းၵေႃႈ ၵဝ်တေလႆႈၸမ် ၸိူဝ်းၼႆႉၼႆႉ တတတ်ႉတတိတ်ႉထိ။ ဢုတ်ႉသေႇတတိတ်ႉထိ ပေႃးၼႆ ဢမ်ႇႁူႉ ၶႂ်ႈႁဵတ်းသင်ႁဵတ်း လီၵေႃႈမၼ်း ႁဵတ်းလီၵေႃႈဢမ်ႇပဵၼ်လီ ႁဵတ်းၸႃႉၵေႃႈဢမ်ႇပဵၼ်ၸႃႉ ပေႃးႁဵတ်းယဝ်ႉၵေႃႈယဝ်ႉဢႃႈ ပေႃးႁဵတ်းယဝ်ႉၵေႃႈယဝ်ႉယဝ်ႉ ႁဵတ်းလီၵေႃႈဢမ်ႇပဵၼ်လီ ႁဵတ်းၸႃႉၵေႃႈဢမ်ႇပဵၼ်ၸႃႉ ဢမ်ႇမီးဢၵျူဝ်း ဢမ်ႇမီးဢၵျွင်းဢီႈသင် ၼႆႉႁွင်ႉဝႃႈ ဢုတ်ႉသေႇတတိတ်ႉထိ ႁွင်ႉဝႃႈသင်။ ပေႃးတိတ်ႉထိလူင်သၢမ်ပႃးၼႆႉ ဢမ်ႇပႄႇလႆႈ ပေႃးတိတ်ႉထိလူင်သၢမ်ပႃးၼႆႉ ဢမ်ႇထွတ်ႇထွၼ်လႆႈ ပေႃးၼႆၸိုင် ၼင်ႈၵၢၼ်တြႃးၵေႃႈ ၸင်ႇတေႁၼ်တြႃး ၵေႃႈမိူဝ်းႁၼ်သင် မိူဝ်းႁၼ်ၵဝ် မိူဝ်းႁၼ်သင် ၵဝ်ၸဵပ်း ၵဝ်ၶိုၼ်ႈ ၵဝ်မူၺ်ႉ ၵဝ်ၵႅၼ်ႇ တူဝ်ၵဝ် ၼိူဝ်ႉၵဝ် ၼင်ၵဝ် ပေႃးၼႆ ပဵၼ်ၵဝ်တိၵ်းတိၵ်း ပေႃးၼႆ ၸင်ႇႁၼ်တြႃး ဢမ်ႇႁၼ်တြႃး ၼႆႉ ၸိူဝ်းၼႆႉ ဢၼ်ဢမ်ႇႁၼ် မိူဝ်းႁၼ်ၵဝ်ၸဵပ်း ၵဝ်ၶိုၼ်ႈ ၵဝ်မူၺ်ႉ ၵဝ်ၵႅၼ်ႇယူႇၼႆႉ တႄႉ ၵႃႇယတိတ်ႉထိ ၼေႃႈ။ ဢေႃႈ ၸဵပ်းလူင် ၶိုၼ်ႈလူင် ၵႅၼ်ႇလူင် ၸိူဝ်းၼႆႉၵေႃႈ ဢမ်ႇပႄႉ ဢမ်ႇၸၢင်ႈသုတ်းၸၢင်ႈဝၢႆး ပႄႉဢမ်ႇၸၢင်ႈႁၢႆ ဝႃႈၼႆ။ တြႃးတတိတ်ႉထိ ဢမ်ႇပဵၼ်ၼႃႇ ပဵၼ်ၼႃႇ။ ၼႆႉ ၸိူဝ်းၼႆႉၼႆႉ မၼ်းပဵၼ်ဢၼ် ၵႅတ်ႇၶႄႁႄႉၵင်ႈ သိတႃးဝႆႉ တၢင်းၵႂႃႇၼိပ်ႉပၢၼ်ႇ ဢမ်ႇၵႅတ်ႇၶႄ။ ၸင်ႇဝႃႈ ႁဵတ်းၵၢၼ်တြႃး ပေႃးတင်းဝႃႈ ဢမ်ႇပႄႇလႆႈတိတ်ႉထိ ပေႃးၼႆ ၸင်ႇတေႁၼ်တြႃး ၸင်ႇတေၽႅဝ်လႆႈၼိပ်ႉပၢၼ်ႇ ဢမ်ႇၽႅဝ်လႆႈၼိပ်ႉပၢၼ်ႇ။ လိူဝ်သေမၼ်း ဢမ်ႇၽႅဝ်လႆႈယဝ်ႉ ပေႃးၼႆ တိတ်ႉထိလူင်ၼႆႉ ပေႃးမၼ်းၼမ်ယဝ်ႉ ၼမ်ၼမ်ၵီႈၵီႈ ဝႃႈတိတ်ႉထိၼႆႉ မၼ်းဢွၼ်ၵႂႃႇၵႃႈလႂ် ဢွၼ်ၵႂႃႇငၢၼ်းလၢႆ။ ၽြႃးပဵၼ်ၸဝ်ႈဝႃႈ မိူင်းငရၢႆးၼႆႉ ပဵၼ်မိူင်းၸႃႇတိ ဝႃႈ မိူင်းၸႃႇတိ။ ဢၼ်လွတ်ႈလုၵ်ႉမိူင်းငရၢႆးမႃးၼႆႉ မီးၽႂ် မီးႁႄၵေႃႉၼေႃႈ။ တေႃႈလဵဝ်ၼႆႉ ႁဝ်းမႃးပဵၼ်ၵူၼ်းၼႆႉ ႁဝ်းမႃးပဵၼ်ၵူၼ်း ၸူဝ်ႈၵႅပ်ႉၸူဝ်ႈၵမ်ႇဢၼ်ၼႆႉ တီႈႁိုင်ႁိုင်မၼ်း ၵၢပ်ႈပၢၼ်ႁဝ်း တေႃႈလဵဝ်ၼႆႉ သၢၵ်ႈတၢၼ်းၵူၼ်းၼႆႉ မၼ်းၵေႃႈယူႇ 70 80 ပေႃးၼႆ ဢမ်ႇသုတ်းဢႃႈႁႃႉ။ ဝႆႉႁႂ်ႈၵွၼ်ႇၼႆႉ မၼ်းယူႇလႆႈၵေႃႈ ယိင်ႈပႃး ပေႃးထိုင်ၶၼၢတ်ႈၼၼ်ႉ ဢမ်ႇတၢႆႁႃႉ။ ၸင်ႇႁိုင်ႁိုင်ၼႆႉ ဢမ်ႇႁိုင်သင်လူင်ၼႆႉ။ တႃႇႁဝ်းပေႃးႁူႉၸၵ်း ၽဝၸၢတ်ႈပၢၼ်ၵူၼ်းၼႆႉ ၼႂ်းၶၢဝ်းတၢင်း ဢသၢၵ်ႈ 70-80 ၼႆႉ မိူဝ်ႈဢသၢၵ်ႈႁဝ်း 5-6 ၶူပ်ႇၼၼ်ႉၼႆႉၵေႃႈ ၸင်ႇႁဝ်းႁူႉသင်။ ယႂ်ႇမႃးၵႃႈသုင်မႃး ဢသၢၵ်ႈမီးယဝ်ႉ 20 ယဝ်ႉ 30 ၵေႃႈ ၸင်ႇပႃးႁူႉသင်။ တင်းတိုၵ်ႉယူႇလႄႈ လေႃးၽ တေႃးသ မေႃးႁ ငိုၼ်းၵဝ် ၶမ်းၵဝ် ဢုၵ်ႉၸႃႇၵဝ် ပိတ်ႉၸေးၵဝ် ၼႅတ်ႈႁဵတ်းၼႅတ်ႈႁႃ ၼႅတ်ႈၵႅမ်ႇၼႅတ်ႈပွင်ၼႆႉ တိုၵ်ႉပဵၼ်ၵိလေႇသႃႇ ထူမ်ႇႁူမ်ႇတူမ်းယူႇၼႆႉ ၸင်ႇႁၼ်သဵတ်ႈၸႃႇတြႃး ဢမ်ႇႁၼ်။ ဢၶိင်ႇၼၼ်ႉ ၽိုင်ႈပႅတ်ႈဢႃႈ ၽိုင်ႈပႅတ်ႈဢႃႈ။ သမ်ႉဝႃႈႁိုဝ် ႁဝ်းၼႆႉ တိုၵ်ႉၼုမ်ႇယူႇ တိုၵ်ႉၵမ်ယူႇ ဢမ်ႇပႆႇလူဝ်ႇၵျၢင်ႉ ဢမ်ႇပႆႇလူဝ်ႇၵမ်။ ၵူၼ်းတီႈလဵဝ်ၼႆႉ သမ်ႉထွမ်ႇၽိတ်းဢႃႈ။ မဵဝ်းမၢၵ်ႇပႆႇၵႄႇပႆႇၵိူင်ႈႁေလႄႈ ဢဝ်ၵႂႃႇမူမ်ႇဝႃႈၼႆ မၼ်းမၢၼ်ႇၵေႃႈယဝ်ႉ မၼ်းသုၵ်းလႆႈ သမ်ႉဢၼ်ၼႆႉ ဝႃႈၼၼ်ၼႃႇ။ ၵူင်မၢၼ်ႇပႅတ်ႈၵေႃႈယဝ်ႉ ၵူင်မၢၼ်ႇပႅတ်ႈၼႆ။ ဢေႃႈ ၵမ်းၼႆႉၼႆႉ ပေႃးမႃးတူၺ်းဝႃႈၼႆ ၵႂၢမ်းတႆးလူင်ႁဝ်းဝႃႈသင်ၼႆ ထၢမ်တူၺ်းၼၢႆးထဝ်ႈၶဝ် မိူဝ်ႈၵႆႈၸႂ်ႉၵျၢၵ်ႈဝႃႈ ၵျၢင်ႉဝႆႉ ၵျၢပ်ႈဝႆႉ သွၼ်ဝႆႉ ပတိၸ်ႉၸသမုပ်ႉပၢတ်ႈ ဢမ်ႇၸႂ်ႈၵျၢင်ႉႁႃႉ ဢမ်ႇၸႂ်ႈသွၼ်ႁႃႉ ၸႂ်ႉၵျၢပ်ႈဝႆႉႁိုဝ် ၵျၢပ်ႈယၢပ်ႇႁႃႉ ၵျၢပ်ႈငၢႆႈႁႃႉ ၸဵဝ်းလႆႈႁႃႉ ၼၢၼ်းလႆႈႁႃႉ ပိူၼ်ႈဝႃႈဢီႈသင် ထဝ်ႈယဝ်ႉၸင်ႇသွၼ်ထမ်း သွၼ်ဢဝ်ႁိုဝ်ပေႃးယမ်းဢမ်ႇလႆႈ ပဵၼ်ၼၼ်ၼႃႇ ပၢႆးသေလႄႈ ႁူၼႃတႃမူဝ်း ၺၢၼ်ႇသမ်ႉၼိုၵ်း ႁႃႉ တူၺ်းတူဝ်လိၵ်ႈၵေႃႈဢမ်ႇႁၼ်လီ ၸင်ႇႁၼ်လီႁိုဝ် မုၼ်ၸဝ်ႈႁေႃးၵေႃႈသမ်ႉဢမ်ႇငိၼ်းလီ ယၢပ်ႇဢႃႈ တီႈဝႃႈၵျၢပ်ႈၼႆၵေႃႈ သွင်ပိူင်ငဝ်ႈမူႇလႃႇ မူႇလႃႇႁႃႉ မူႇလႃႉႁႃႉၵေႃႈဢမ်ႇႁူႉ မူႇလႃႇ ပေႃးၼႆ မဵဝ်း ၵိုတ်းထၢင်ႇဝႃႈ မဵဝ်းပိူၼ်ႈႁုင်ၵိၼ်ၽၵ်းၼၼ်ႉ ၼႃႇ။ ဢေႃႈ ၵမ်းၼႆႉ သမ်ႉဝႃႈသင် မီးသဵတ်ႈၸႃႇသင် မီးသဵတ်ႈၸႃႇသွင်ပႃး။ ၵူၼ်းႁဝ်းသမ်ႉဝႃႈ ပေႃးႁဝ်းႁၵ်ႉၵၼ် ၵတိမၼ်ႈၼိူဝ်ၵၼ် ၸူႉႁၵ်ႉၵၼ်လႄႈသင် ၽူဝ်မေးႁၵ်ႉၵၼ် ဢမ်ႇၽွၵ်ႈဢမ်ႇပျၢၼ်ႇၼိူဝ်ၵၼ် ၼႆႉပဵၼ်သဵတ်ႈၸႃႇ သမ်ႉဝႃႈၼႆ။ တြႃးၼႆႉ ပိူၼ်ႈတႃႇဢဝ်ၵႂႃႇတၢင်းၼိူဝ် ႁဝ်းသမ်ႉဢဝ်ၵႂႃႇတၢင်းတႂ်ႈ ပဵၼ်ၽွၼ်းၼႃႇ ထဝ်ႈၼႆႉ ၸင်ႇလီႁိုဝ် ၵျၢပ်ႈယၢပ်ႇႁႃႉ ၸင်ႇၸဵဝ်းလႆႈႁိုဝ် ၸင်ႇၸဵဝ်းတွင်းႁိုဝ် ထဝ်ႈယဝ်ႉသွၼ်ထမ်း။ ဢေႃႈ ၵမ်းၼႆႉ ဢၼ်ႁဝ်းဝႃႈမိူဝ်ႈၵႆႈ ပေႃးဝႃႈမိူဝ်ႈၼုမ်ႇသမ်ႉဝႃႈ ဢလူဝ်း ႁဝ်းတိုၵ်ႉၼုမ်ႇတိုၵ်ႉၵမ် ၽွၵ်ႈလူဝ်ႇႁဵတ်းလူဝ်ႇႁႃ ၸၢင်ႈလူဝ်ႇၵျၢင်ႉလူဝ်ႇၵမ်သင်လႄႈ မေႃၼႆႉ ၵၢၼ်ၵူၼ်းထဝ်ႈလူင်သမ်ႉဝႃႈ ၽိူဝ်ႇထဝ်ႈမႃး မႃးႁႃၵျၢင်ႉႁႃၵမ်ၵေႃႈ ၼင်ႈဢမ်ႇလႆႈ ႁႃႉ ၼင်ႈဢမ်ႇလႆႈ ၵမ်းမႃးဢႅင်ႈၶိုၼ်ႈဝႃႈ ၵမ်းမႃးဢႅင်ႈမူၺ်ႇဝႃႈ ၵမ်းမႃးဢႅင်ႈၵႅၼ်ႇဝႃႈ ၵမ်းမႃးႁူဝ်ၶဝ်ႇၶတ်းဝႃႈ ၸႂ်ႈႁိုဝ်။ မႃးၼင်ႈၼႆၵေႃႈ ႁၼ်ဢီႈသင် ႁၼ်ၸဵပ်း ႁၼ်ၶိုၼ်ႈ ႁၼ်မူၺ်ႇ ႁၼ်ၵႅၼ်ႇယူႇၼႆၵေႃႈ ဢမ်ႇႁၼ်တြႃးလူင် ၸင်ႇႁၼ်ၼႃႇ။ ဝၢႆးၵွႆပၢႆႈမႃးသမ်ႉဝႃႈ ႁဝ်းၼႆႉဢမ်ႇၼင်ႈလႆႈဢိူဝ်ႈ။ ပေႃးယူႇႁိူၼ်းႁိုဝ် ယူႇၸုၵ်းတင်းဝၼ်းၼႃႇ။ ၼႆ။ ပေႃးတေၵႂႃႇၼင်ႈတြႃးသမ်ႉဝႃႈ ၶႂ်ႈၵႂႃႇတႄႉ ၶႂ်ႈၵႂႃႇသူးလဵဝ် ၸဝ်ႈသြႃႇမႃးႁေႃးတြႃး ၵႆႉၵႂႃႇၼင်ႈထွမ်ႇတြႃး ဢမ်ႇၼင်ႈလႆႈ ႁူဝ်ၶဝ်ႇၶတ်း။ ပေႃးယူႇႁိူၼ်းၶတ်းဢႃႈ သမ်ႉႁဵတ်းသင်လႃႇ ၵိလေႇသႃႇ ဢမ်ႇၵဝ်းဝႃႈၵဝ်းႁႃႉ။ လွင်ႈလႄႉ လွင်ႈလိၼ်ႇ လွင်ႈပႅတ်ႉ လွင်ႈလႅၼ်ၼႆႉ လႅၼ်ပေႃႈမႄႈ လႅၼ်ပီႈၼွင်ႉသေယဝ်ႉ ဢမ်ႇၵႃး လႅၼ်လုၵ်ႈလႅၼ်လၢၼ်သေယဝ်ႉ ဢမ်ႇၵႃး လႅၼ်ပႃးၽြႃး။ ၵုမ်ႇပဵၼ်ဢၢႆႈၸၢင်ႈပႅတ်ႉ ၼၢႆးၸၢင်ႈလႅၼ် မူတ်းမူတ်း။ ပေႃးဝႃႈၼၼ် ပေႃးၼႆ ဢလူဝ်း တြႃးၼႆႉ ပဵၼ်မႃးဝၢင်းႁဝ်းတၢၼ်ႇၼႃႇ။ ၶိုၼ်းထၢမ်တူၺ်းတူဝ်ၸဝ်ႈၵဝ်ႇလႃႈ ၼေႃႈ။ ၸႂ်ႈယဝ်ႉ ႁူဝ်ၶဝ်ႇၶတ်း ဢမ်ႇၵႂႃႇၵျွင်းလႆႈ ၼေႃႈ။ ႁူဝ်ၶဝ်ႇၶတ်း ဢမ်ႇၵႂႃႇၵျွင်းလႆႈ ဢမ်ႇၼင်ႈလႆႈ။ ၸႃႉ ၵေႃးပၵၶဝ် မိူဝ်ႈၽုၵ်ႈမႃး ဢဝ်ၵႃးႁႂ်ႈတွႆႇ ၼေႃႈ။ ၽႂ်ၶႂ်ႈထွမ်ႇတြႃး မႃးၶီႇၵႃးႁဝ်းၶႃႈ တေသူင်ႇပေႃးၼႆ သမ်ႉတေဝႃႈႁိုဝ် ၵဝ်ၶႃႈဢမ်ႇၶီႇၵႃးလႆႈၶႃႈ။ ၵမ်းၼႆႉၼႆႉ ဝႃႈယၢပ်ႇႁႃႉ ဝႃႈယၢပ်ႇႁႃႉ ဝႃႈယၢပ်ႇယဝ်ႉ။ တြႃးၼႆႉ တေပႂ်ႉလႆႈမိူဝ်ႈလႂ် ၼႃႇ ၸမ်ၵေႃႈၸမ်မႃးၵူႈဝၼ်းယဝ်ႉ။ တိၼ်ၶွၼ်ၼိုင်ႈ ယဵၼ်ၽင်ႇမၼ်းဝႆႉ ယဵၼ်ႁႃႉ ယဵၼ်ႁႃႉ ၸမ်ႁႃႉ ၵႆႁႃႉ။ ဝၼ်းၼိုင်ႈမူတ်းၵႂႃႇ ပေႃးၼႆ ၸမ်ႁႃႉ ၵႆႁႃႉ ၸမ်ၵႂႃႇယဝ်ႉၼေႃႈ။ ယိင်ႈဝၼ်းမူတ်းၵႂႃႇ ပေႃးၼႆ ဢမ်ႇလီသေလၢႆႁႃႉ။ ဢေႃႈ ယိင်ႈဝၼ်းမူတ်းၵႂႃႇ မိူဝ်ႈၼႆႉ ပေႃးၼႆၵေႃႈ မူတ်းၵႂႃႇဝၼ်းၼိုင်ႈၵေႃႈ ၸမ်ပႃႇႁဵဝ်ႈဝၼ်းၼိုင်ႈ ဝႃႈထိုၵ်ႈႁႃႉ။ လိူၼ်ၼိုင်ႈမူတ်းၵႂႃႇ ပေႃးၼႆ ၸမ်ပႃႇႁဵဝ်ႈမႃးလိူၼ်ၼိုင်ႈယဝ်ႉၼႆ ဝႃႈထိုၵ်ႈႁႃႉ။ သၢင်းၵျၢၼ်ႇတူၵ်းၵႂႃႇယဝ်ႉ ပေႃးၼႆ သၢင်းၵျၢၼ်ႇတူၵ်းမႃးပီၼိုင်ႈ မူတ်းၵႂႃႇယဝ်ႉ ပေႃးၼႆ ဢေႃႈ ၸမ်ပႃႇႁဵဝ်ႈမႃးပီၼိုင်ႈယဝ်ႉ ဝႃႈထိုၵ်ႈႁႃႉ။ ၸိူဝ်းၼႆႉ ၸင်ႇဝူၼ်ႉမႅၼ်ႈ ဝူၼ်ႉမႅၼ်ႈ ပေႃးပိူၼ်ႈဝႃႈ ၵႂႃႇထွမ်ႇတြႃးလႄႈ ၵႂႃႇၵျၢင်ႉတြႃးလႄႈ ပေႃးၼႆ မိူၼ်ၼင်ႇဝႃႈမိူဝ်ႈၵႆႈ ဢမ်ႇမီးၵူၼ်းပႂ်ႉႁိူၼ်းဢေႃႈ။ လုၵ်ႈဢွၼ်ႇၶဝ် ၵႂႃႇတၢင်းႁွင်ႇ ၵႂႃႇတၢင်းၸၢၼ်း ၵႂႃႇႁဵတ်းၵၢၼ်၊ ႁဝ်းသမ်ႉလူဝ်ႇပႂ်ႉႁိူၼ်း။ ပႂ်ႉဢီႈသင်၊ ပႂ်ႉငိုၼ်း ပႂ်ႉၶမ်း ပႂ်ႉဢုတ်ႉၸႃႇ၊ ၵူဝ်ပိူၼ်ႈလၵ်ႉ ၵူဝ်ပိူၼ်ႈဢဝ် ၵူဝ်မၼ်းယုပ်ႈ ၵူဝ်မၼ်းယွၼ်း ၼေႃႈ။ ၵူဝ်ၼႆႉ ပႂ်ႉဢၼ်ဝႃႈၼၼ်ႉ ပဵၼ်ဢီႈသင် ပေႃးၼႆ ၵႂၢမ်းမၢၼ်ႈၶဝ်ဝႃႈဢီႈသင်၊ ဢုတ်ႉတၸွင်ႈ။ ၵႂၢမ်းမၢၼ်ႈၶဝ်ဝႃႈဢီႈသင်၊ ဢုတ်ႉတၸွင်ႈၼႆႉ ပဵၼ်ၽီႁႃႉ ပဵၼ်ၵူၼ်းႁႃႉ ပဵၼ်သတ်းႁႃႉ။ ဢုတ်ႉတၸွင်ႈ ဢၼ်ဝႃႈၼၼ်ႉ ၽီပိၵ်ႉတႃႇ ပဵၼ်ဢီႈသင်။ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ် ပေႃးၵဝ်ဢမ်ႇပႂ်ႉၵေႃႈ ၵူဝ်ပိူၼ်ႈဢဝ် ဝႃႈၼႆ။ ၼင်ႈႁေပႂ်ႉ ၼွၼ်းႁေပႂ်ႉ ၼင်ႈႁေပႂ်ႉ ၼွၼ်းႁေပႂ်ႉ တေႃႇပေႃးတၢႆ ပေႃးတၢႆဢႃႈ ပေႃးၼႆ မီးၵႃႈလႂ် ၽင်ဝႆႉႁႃႉ သူင်ႇဝႆႉႁႃႉ သိမ်းဝႆႉႁႃႉ သမ်ႉၵႂႃႇပဵၼ်ၼူ ပဵၼ်ငူး ပဵၼ်ပိၵ်ႉတႃႇလူင် သမ်ႉပႂ်ႉထႅင်ႈ။ မိူဝ်ႈလိပ်းလီပဵၼ်ၵူၼ်းၼႆႉၵေႃႈ ၼင်ႈပႂ်ႉ ၼွၼ်းပႂ်ႉ ဢဝ်မႃးဝႆႉႁိမ်းတီႈၼွၼ်းၵဝ်ၼႆႉလႄႈ ဢမ်ႇၸိၵ်းၶျႃႉ ၵဝ်တေၼွၼ်းပႂ်ႉ။ သူၵႂႃႇလႂ် သူလူဝ်ႇၵႂႃႇလႂ်ၵေႃႈ ၵဝ်တေပႂ်ႉ။ ပေႃးၼင်ႈႁေပႂ်ႉ တိုၵ်ႉငိုၼ်းၼႆတႄႉ ၸင်ႇၵူၼ်ႈ ၸင်ႇဢႅင်ၸဵပ်း ၸင်ႇႁူဝ်ၶဝ်ႇၶတ်း။ ပေႃးဝႃႈၵႂႃႇထွမ်ႇတြႃးတႄႉ ဢမ်ႇၵႂႃႇလႆႈ ႁူဝ်ၶဝ်ႇၶတ်း ဢႅင်ၸဵပ်း ပဵၼ်မုၵ်ႉပဵၼ်မဝ်း ပဵၼ်လိူတ်ႈၶိုၼ်ႈတူၺ်းတူဝ်။ ပေႃးယူႇႁိူၼ်းတႄႉ ဢမ်ႇတူဝ်ႈ ဢမ်ႇၵႆႁႃႉတြႃး။ ပေႃးတၢႆမႃး ပေႃးၼႆ ၵွပ်ႈပိူဝ်ႈ မိူဝ်ႈႁဵတ်းပဵၼ်ၵူၼ်း မိူဝ်ႈလိပ်းလီပဵၼ်ၵူၼ်းၵေႃႈ ၵျၢင်ႉၵမ်ဝႆႉ ႁဵတ်းပဵၼ်ဢုတ်ႉတၸွင်ႈ ၽိုၵ်းဝႆႉ ဢမ်ႇၽိုၵ်းႁႃႉ။ ႁဵတ်းၵူၼ်းပႂ်ႉတိုၵ်းငိုၼ်းတိုၵ်းၶမ်း ပိူၼ်ႈၼႆ တႅင်ႈၶမ်းလူင်ၼႂ်းတိုၵ်းၼၼ်ႉ ဢဝ်မႃးၵိၼ်ၵပ်းၼမ်ႉၼဵင်ႈ ၸင်ႇလႆႈ။ ပႂ်ႉပႅတ်ႈလၢႆလၢႆၵူၺ်း၊ ဢမ်ႇပႂ်ႉလၢႆလၢႆႁႃႉ။ ပေႃးပိူၼ်ႈဝႃႈ မႄႈၵိၼ်ၶဝ်ႈ ဝႃႈၼႆ ပိူၼ်ႈသႂ်ႇမႃး ဝၢၼ်ႇၼိုင်ႈ ဝႃႈၼႆ ၸင်ႇၵိၼ်လႆႈတင်းဝၢၼ်ႇ။ ပေႃးၵဵဝ်ႇ ၵဵဝ်ႇမႃး ဝႃႈၵဵဝ်ႇၺႃး ၶဵဝ်ႈ ၶဵဝ်ႈၶွၼ်းဢွၼ်ႇႁႃႉၼၼ်ႉ ၼမ်ႉတႃပေႃးၶႂ်ႈတူၵ်းဢႃႈ။ တုၵ်ႉၶ ၸင်ႇႁၼ်တုၵ်ႉၶ။ ၶဝ်ႈဢမ်ႇလႆႈၵိၼ်လီလီ ၵိၼ်ၼမ်ႉမၼ်းၵူၺ်း ဢမ်ႇပၼ်တုၵ်ႉၶ။ ႁူႉၼမ်ႉမႂ်းၵႂႃႇ မဵတ်ႉၶဝ်ႈမႂ်း မႃးထၢင်ႇတေလႆႈၵိၼ်ၼႆႉ ၵိၼ်ၼမ်ႉမၼ်းၵူၺ်းလႃႈမႂ်း ဝႃႈ။ ၶဝ်ႈလီလီၵေႃႈ ဢမ်ႇလႆႈၵိၼ်ၼေႃႈ၊ ပိူၼ်ႈပၼ်ၵိၼ်ၼမ်ႉၵူၺ်းၼႃႇ၊ ဢမ်ႇပဵၼ်ၼၼ်ၼႃႇ။ ၵွပ်ႈပိူဝ်ႈသင် ဢမ်ႇၵဵဝ်ႇလႆႈဝႃႈ ဢမ်ႇဢိုၼ်လႆႈဝႃႈ။ မိူၼ်ႁဝ်းဝႃႈ မိူဝ်ႈဝႃးၼေႃႈ ပေႃးၵိၼ်ၽၵ်းၵၢတ်ႇၸေႃးယွတ်ႈယၢဝ်းဝႃႈၼႆ ယွတ်ႈတႄႉ ၽႅဝ်ၼႂ်းၶေႃး ယွတ်ႈတိုၵ်ႉမီးယူႇၼႂ်းၵႄႈၶဵဝ်ႈ။ ပေႃးတၼ်းငိုဝ်းဢိုၼ်ၶဵတ်ႇဢႃႈ ဢိုၼ်ၵမ်းလဵဝ်ဢမ်ႇလႆႈ။ တုၵ်ႉၶလူင်တၢၼ်ႇၼႆႉ တင်းတိုၵ်ႉဝႃႈ ၶူဝ်းၵဝ် ၶွင်ၵဝ် ဢုၵ်ႉၸႃႇၵဝ် ပိတ်ႉၸေးၵဝ်ၼႆ ၼွၼ်းၵွတ်ႇပႂ်ႉ ၼင်ႈပႂ်ႉ ၼွၼ်းပႂ်ႉတိၵ်းတိၵ်း။ ပေႃးဝႃႈၵႂႃႇထွမ်ႇတြႃးပေႃးၼႆ ဢမ်ႇၵႂႃႇလႆႈ။ တၢႆမႃးၵေႃႈ ဢမ်ႇၵႂႃႇလႆႈ ပေႃးၼႆ တၢႆမႃးၼႆ မိူင်းၽီ ၸင်ႇတေၽႅဝ်လႆႈ ဢမ်ႇၽႅဝ်။ ယူႇၵႃႈလႂ်ၵေႃႈ ပႂ်ႉၵႃႈၼၼ်ႉၵူၺ်း။ ၸင်ႇဝႃႈ တၢႆလူၺ်ႈလေႃးၽ ပဵၼ်ဢီသင်၊ ပဵၼ်ပိတ်ႉတႃႇ။ တၢႆလူၺ်ႈတေႃးသ ပဵၼ်တိရိတ်ႉသၢၼ်ႇ ၼေႃႈ။ တၢႆလူၺ်ႈမေႃးႁ ၵႂႃႇငရၢႆး ပေႃးၼႆ။ လေႃးၽ တေႃးသ မေႃးႁ ၸိူဝ်းၼႆႉ ၸင်ႇၵႂႃႇတၢင်းလီႁိုဝ်ၼႆ။ ၸႂ်ဢုပတၢၼ်ႇ ၸွႆးၸပ်းၼိူဝ်ၶူဝ်းၶွင် ပိတ်ႉၸီး ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼႆ ပေႃးၼႆ မၼ်းပဵၼ်ၸႂ်ပိတ်ႉတႃႇႁႃႉ။ ပႆႇတၢႆၵေႃႈ ပေႃးပဵၼ်ပိတ်ႉတႃႇဝႆႉယဝ်ႉၼႆ မၼ်းထၢင်ႇၸႅင်ႈႁႃႉ။ ၵမ်းၼႆႉ ပိတ်ႉတႃႇၼႆႉၼႆႉ ၶႂ်ႈၵိၼ်ၼႆ ၸင်ႇၶဝ်လႆႈၵိၼ်၊ ဢမ်ႇလႆႈၵိၼ်။ ၶႂ်ႈၼွၼ်းၼႆ ၸင်ႇၶဝ်လႆႈၼွၼ်း၊ ဢမ်ႇလႆႈၼွၼ်း ၼေႃႈ။ မိူဝ်ႈၼၼ်ႉ ႁဝ်းငိၼ်းၵႂၢမ်းၶေႃႈၼိုင်ႈ၊ ႁဝ်းငိၼ်းၵႂၢမ်းၶေႃႈၼိုင်ႈ ၼႆႉတႄႉ ပဵၼ်မိူင်းတႆးႁဝ်းပဵၼ်။ ၵူၼ်းၵေႃႉၼိုင်ႈ မၼ်းမီးငိုၼ်း၊ ငိုၼ်းၶမ်းမၼ်းၼမ် ၵိၼ်ဢမ်ႇသဵင်ႈ ၸၢႆႇဢမ်ႇသဵင်ႈ၊ ၵိၼ်ဢမ်ႇသဵင်ႈ ၸၢႆႇဢမ်ႇသဵင်ႈယဝ်ႉ မၼ်းၶႂ်ႈမူၵ်းဝႆႉၽင်ဝႆႉ။ မဵဝ်းငိုၼ်းၶမ်း ဢၼ်ဝႃႈ ပေႃးတေမူၵ်းတီႈၽင်ၵေႃႈ သမ်ႉလူဝ်ႇဢၼ်ပႂ်ႉမၼ်း၊ လူဝ်ႇဢၼ်ပႂ်ႉမၼ်းႁေယဝ်ႉ ၵမ်းၼႆႉ မၼ်းႁဵတ်းႁိုဝ်ၼႆ ၵမ်းၼႆႉ မၼ်းၸင်ႇဢဝ်ငိုၼ်းမၼ်း ၶမ်းမၼ်းၸိူဝ်းၼႆႉ ဢၼ်လိူဝ်မၼ်းၼၼ်ႉၵႂႃႇ ဢၼ်ဢမ်ႇၵိၼ်ထိုင်ၸၢႆႇထိုင်ၼၼ်ႉ ၸင်ႇၵႂႃႇၽင်ဝႆႉၼႂ်းသူၼ်ၼဵင်ႈ။ မိူင်းလွႆႁဝ်းမီးသူၼ်ၼဵင်ႈ ၵႂႃႇၽင်ဝႆႉၼႂ်းသူၼ်ၼဵင်ႈ။ တီႈမၼ်းၵႂႃႇၽင်ၼၼ်ႉ မီးဝႆႉ ၼမ်ႉဢွၵ်ႇႁူးဢွၼ်ႇဢၼ်ၼိုင်ႈ လႆယူႇ ဢမ်ႇလဵၵ်ႉဢမ်ႇယႂ်ႇ လႆယူႇဝၼ်းဝၼ်းၶိုၼ်းၶိုၼ်း။ ၵမ်းၼႆႉၼႆႉ ၽင်ဝႆႉယဝ်ႉ ငိုၼ်းၶမ်းၼႆႉ ဢမ်ႇပႆႇသိၵ်ႉၶျႃႉ ဢမ်ႇပႆႇတမ်းၸႂ် ၵူဝ်ပိူၼ်ႈဢဝ်။ တေႁဵတ်းႁိုဝ်ၼေႃႈ ၼႆ ၸဵၼ်ႇၸႃႇ ႁူႉၵမ်းၼႆႉ လႄႇတူၺ်း ၵေႃႈမိူဝ်းႁၼ် ၼၢင်းယိင်းဢွၼ်ႇၵေႃႉၼိုင်ႈ မီးႁၢင်ႈမီးၽၢင် တိုၵ်ႉပဵၼ်ၼၢင်းယိင်း တိုၵ်ႉပဵၼ်သၢဝ်ၵူၺ်း သမ်ႉယၢၵ်ႈယၢၼ်ၶၢၼ်ၸႂ် ၶဝ်ႈဢမ်ႇပေႃးၵိၼ် ငိုၼ်းဢမ်ႇပေႃးသႂ်ႇ မၼ်းသမ်ႉပဵၼ်ၵူၼ်းၸိုဝ်ႈသဵင်ယႂ်ႇ။ မိူဝ်ႈၼၼ်ႉ ပိူၼ်ႈႁွင်ႉဝႃႈ ဢူဝ်းၵီးၼႆ။ ဢူဝ်းၵီး ပေႃးၼႆ ပဵၼ်ၸဝ်ႈဝူဝ်းတၢင်ႇ မီးငိုၼ်း။ မိူင်းလွႆၼႆႉ ၶွင်ပဵၼ်မိူင်းၼဵင်ႈလႃႈ၊ မီးၼဵင်ႈ ၵႃႉၼဵင်ႈ ၶၢႆၼဵင်ႈ ပဵၼ်ဢူဝ်းၵီး ပဵၼ်ၵူၼ်းမီးဢႃႈ၊ ၵူၼ်းမီးငိုၼ်း ၵိၼ်ပေႃးဢမ်ႇသဵင်ႈ ၸၢႆႇပေႃးဢမ်ႇသဵင်ႈ ပေႃးၽင်။ ၵေႃႈမိူဝ်ႈၵဝ်း ၵဝ်းၵၼ် ပေႃးၵဝ်းလႆႈယဝ်ႉ ပေႃးၼႆ ပေႃးသူႁဵတ်း လုၵ်ႈႁဝ်းမီးယဝ်ႉ ပေႃးၼႆ ၼႆႉ ဢုၵ်ႉၸႃႇပိတ်ႉၸေးႁဝ်းမီးၶႃႈၼႆႉ ငိုၼ်းမီးၶႃႈၼႆႉ ၶမ်းမီးၶႃႈၼႆႉ ႁဝ်းတေဢၢပ်ႈပၼ်သူပဵၼ်ဢၼ်ၼႆႉၼႆ။ ပၢႆသေလႄႈ ပဵၼ်ၼၢင်းယိင်းယဝ်ႉ ဢူႈမီးမႄႈမီး တီႈပိုင်ႈတီႈဢိင် တီႈဢႃးၵူဝ်းမီး ဢဵၼ်ႁႅင်းတႃႇတေႁဵတ်းႁႃ ၶူဝ်းၶွင်ပိတ်ႉၸီးငိုၼ်းၶမ်းၵေႃႈ ဢမ်ႇမီးဝႃႈၼႆ။ ၵႃႈတေလႆႈႁႃပိုင်ႈဢိင်ယဝ်ႉ ဢမ်ႇလႆႈႁႃ။ ပေႃးပိူၼ်ႈမႃးလၢတ်ႈၸိူင်ႉၼၼ် ပေႃးၼႆ ဢမ်ႇၸူမ်းႁႃႉ။ ၵမ်းၼႆႉတႄႉ ၵဝ်တႄႉ ၵၢမ်ႇယွၵ်ႇဢႃႈ တေလႆႈသထေးဢႃႈ ၵမ်းၼႆႉ။ ၸၢင်ႈပဵၼ်သင်ၶႃႈ။ ပေႃးဝႃႈ ၵျိူၵ်ႈယူႇ လူဝ်ႇယူႇ ၵူၺ်းၵႃႈ ႁဝ်းၶႃႈတႄႉ ဢမ်ႇမီးႁၢင်ႈမီးၽၢင် ပဵၼ်ၸိူဝ်ႉၶိူဝ်း ဢမ်ႇမီးဢူႈမီးမႄႈ ဢမ်ႇမီးပီႈမီးၼွင်ႉ ယၢၵ်ႈယၢၼ်ၶၢၼ်ၸႂ်ၼႆႉ ၵူဝ်သူၸဝ်ႈၵျိူၵ်ႈ။ ၵွပ်ႈပိူဝ်ႈၵျိူၵ်ႈ ၸင်ႇမႃးထၢမ်၊ ၵွပ်ႈပိူဝ်ႈၵျိူၵ်ႈ ၸင်ႇမႃးႁႃ။ ပေႃးႁႃ ပေႃးၼႆ ပေႃးဢဝ်တႄႉ ၸၢင်ႈပဵၼ်သင်ၶႃႈ။ ဢဝ်ဢႃႈ၊ ပေႃးဢဝ်မိူဝ်းၵႂႃႇယဝ်ႉ ၵမ်းၼႆႉ ယူႇမိူင်းၼၼ်ႉ ဢွၼ်ၵႂႃႇၼႄ ၼႂ်းသူၼ်ၼဵင်ႈ တီႈမၼ်းၽင်ငိုၼ်း ၼႄ ၵႃႈၼႆႉၼႆႉ ႁဝ်းၽင်ဝႆႉငိုၼ်းဢိူဝ်ႈ ၶမ်းဢိူဝ်ႈ လၢႆၵျၢပ်ႈဢိူဝ်ႈ လၢႆၸွႆႉဢိူဝ်ႈ လၢႆၶၼ်ဢိူဝ်ႈ လၢႆမိုၼ်ႇဢိူဝ်ႈ လၢႆသႅၼ်ဢိူဝ်ႈ ပေႃးဢမ်ႇယုမ်ႇ ပေႃးၼႆ ၶုတ်းတူၺ်းလႄႈ ၽုၺ်ႇတူၺ်းလႄႈ ပၢၵ်ႈၼႄ ၶုတ်းၼႄ ၼႆႉ ၼႆႉပဵၼ်ဢုမ်ငိုၼ်း ၼႆႉပဵၼ်ဢုမ်ၶမ်း ၼႄ ယုမ်ႇႁိုဝ် ယုမ်ႇႁိုဝ်။ ၼႆႉ ႁဝ်းတႄႉ ဢသၢၵ်ႈယႂ်ႇယဝ်ႉ တေတၢႆဢွၼ်တၢင်းသူ ၸူဝ်ႈပႆႇတၢႆၼႆႉ တင်းသူတင်းႁဝ်း ပဵၼ်ၽူဝ်ပဵၼ်မေးၵၼ် ဢၼ်ၵိၼ် ဢၼ်မီးယူႇၼွၵ်ႈမၼ်းၼႆႉတႄႉ ၵိၼ်ၵေႃႈပႆႇသဵင်ႈ။ ၼႆႉ ပုၼ်ႈတႃႇဝၼ်းၼိုင်ႈမိူဝ်းၼႃႈ ပေႃးႁဝ်းတၢႆယဝ်ႉ ၵူဝ်သူဢမ်ႇမေႃႁဵတ်းမေႃႁႃ ဢမ်ႇမေႃၵျၢမ်ႇမေႃပွင် ပေႃးၼႆ ပေႃးလူဝ်ႇၵိၼ်လူဝ်ႇၸၢႆႇ မႃးၶုတ်းဢဝ်ငၢႆႈငၢႆႈၵူၺ်း ဢၢပ်ႈပၼ်သူမူတ်းမူတ်းဢႃႈ။ ဢၢပ်ႈပၼ်သူမူတ်းမူတ်း။ ဢမ်ႇမီးၽႂ်ဢၼ်တေမႃးပႅင်ႇမႃးထိုၵ်း၊ မေးလူင်ၵေႃႈဢမ်ႇမီးယဝ်ႉ တၢႆယဝ်ႉ။ ဢဝ်သူမႃးႁဵတ်း ငဝ်ႈႁိူၼ်းငဝ်ႈယေး ပိုင်ႈထိုၵ်းဢုၵ်ႉၸႃႇပိတ်ႉၸေးၸိူဝ်းၼႆႉ သဵင်ႈသဵင်ႈ။ ဢမ်ႇၸူမ်းႁႃႉ ၸူမ်းႁႃႉ။ ၼၢင်းယိင်းဢွၼ်ႇတႄႉ ယုမ်ႇၸူမ်း ၵမ်းၼႆႉ လႆႈၺႃးတီႈပိုင်ႈတီႈဢိင် လႆႈမီးငိုၼ်းမီးၶမ်း ဢၼ်တႃႇတေၵိၼ်မိူဝ်ႈၼႆႉမိူဝ်ႈၽုၵ်ႈၼႆႉၵေႃႈ မီးဝႆႉၼႂ်းႁိူၼ်း။ သင်သမ်ႉဝႃႈ ဢမ်ႇမေႃႁဵတ်းမေႃႁႃၼႆၵေႃႈ လူဝ်ႇထုၵ်ႇဢဝ်ငၢႆႈငၢႆႈ လူမ်လူမ် ႁဵတ်းၸၢႆႇၵေႃႈ ဢီႈဝႃႈၼႆ ဢမ်ႇပျေႃႇဢႃႈ ၸႂ်ပျေႃႇယူႇ ႁဵတ်းၼႆ မိူဝ်ႈၼၼ်ႉ ၵႂႃႇ မိူဝ်ႈၼႆႉ ႁဝ်းၵႂႃႇလႄႇၼႂ်းသူၼ်ၼဵင်ႈႁဝ်း ၵႂႃႇလႄႇတီႈႁဝ်း ၽင်ငိုၼ်းၽင်ၶမ်း ပႃးတၢင်းၵိၼ်တၢင်းယမ်ႉ ၶွင်ဝၢၼ်ႁေ လပ်ႉမိတ်ႈၽၢႆၽၢႆႁေ ပႃးၵႂႃႇ ပႃးၵႂႃႇယဝ်ႉ ၵႂႃႇၵိၼ်မူၼ်ႈၵိၼ်ပျေႃႇၵၼ် ၼႂ်းသူၼ်ၼဵင်ႈႁေ။ ၼႆႉ ၶူဝ်းသူၶွင်သူ သမ်ႉၶိုၼ်းမႄးဢၢပ်ႈပၼ် တႅတ်ႈတႅတ်ႈတေႃးတေႃးသေၵွၼ်ႇ။ ပေႃးဢၢပ်ႈပၼ် တႅတ်ႈတႅတ်ႈတေႃးတေႃးယဝ်ႉ ပေႃးၼႆ ၵိၼ်ဢိမ်ႇၵိၼ်တဵမ် ပေႃးၼႆ ဢွၼ်ၵၼ်ၼွၼ်းဝၼ်း လိုဝ်ႈႁိုဝ်လိုဝ်ႈမွႆႈ ၼွၼ်းဝၼ်း။ ပေႃးဝႃႈ လိုဝ်ႈႁိုဝ်လိုဝ်ႈမွႆႈ ၼွၼ်းဝၼ်းယဝ်ႉ ပေႃးၼႆ ၼၢင်းယိင်းဢွၼ်ႇၼႆႉၵေႃႈ ပျေႃႇၸႂ် ၼွၼ်းလပ်းၵႂႃႇယဝ်ႉ။ ၽွင်းယၢမ်းၼွၼ်းလပ်းၵႂႃႇၼၼ်ႉ ပေႃးၼႆ ဢၼ်ပဵၼ်ၸဝ်ႈၽူဝ် ၽူႈၵူၼ်းၵႃႉ ၽူႈၵူၼ်းမီးၼၼ်ႉ ဢဝ်မိတ်ႈထိူဝ်ၶေႃးပႅတ်ႈဢႃႈၶႃႈ၊ ထိူဝ်ၶေႃးပႅတ်ႈဢႃႈ။ ပေႃးဝႃႈ ထိူဝ်ၶေႃးပႅတ်ႈဢႃႈ ပေႃးၼႆ ဢမ်ႇတၢႆဢႃႈ။ ပေႃးဝႃႈတၢႆဢႃႈ ပေႃးၼႆ ၶိုၼ်းမႄးၶုတ်း ၶုမ်မၼ်းၵႃႈတီႈၼိူဝ် ဢုမ်ငိုၼ်းၶႃၼၼ်ႉ ၶိုၼ်းၽင်ပႅတ်ႈၵႃႈၼၼ်ႉ။ ပေႃးၽင်ပႅတ်ႈၵႃႈၼၼ်ႉယဝ်ႉ ပေႃးၼႆ ၼိူဝ်ၶုမ်မၼ်းၼၼ်ႉ သမ်ႉၶိုၼ်းမႄးႁဵတ်းသင် သမ်ႉၶိုၼ်းမႄးႁဵတ်းယွင်ၼမ်ႉ ဢၼ်ပိူၼ်ႈဝႃႈ ယေးၵၢၼ်ႇ ၵႂၢမ်းတႆးဝႃႈ ယွင်ၼမ်ႉၼႆႉ ၶိုၼ်းမႄးႁဵတ်းယွင်ၼမ်ႉဢၼ်ၼႆႉ တဵင်ဝႆႉ။ ၼမ်ႉၼၼ်ႉၼႆႉၵေႃႈ ဢမ်ႇလဵၵ်ႉဢမ်ႇယႂ်ႇလႄႈ ယွတ်ႇၸိၵ်း ယွတ်ႇၸိၵ်းယူႇၼိူဝ်ၶုမ်ပႃႇႁဵဝ်ႈမၼ်းၼၢင်းၼၼ်ႉ ၵမ်းၼႆႉ ပေႃးဝႃႈယွတ်ႇၸိၵ်းယူႇၼႂ်းၼၼ်ႉ ဝႃႈၼႆ ၼၢင်းၼႆႉပဵၼ်ဢီႈသင် ၵွပ်ႈပိူဝ်ႈ ၸႂ်ၸွႆးၸပ်း ဢုပႃႇတၢၼ်ႇ ၶဵၼ်းၽွတ်ႈၼိူဝ်ၶူဝ်းၶွင် ပိတ်ႉၸေးငိုၼ်းၶမ်း ဢၼ်ၽင်ဝႆႉၼၼ်ႉ ပေႃးၼႆ ၵေႃႈပဵၼ်ဢီႈသင် ပဵၼ်ပိၵ်ႉတႃႇ ဢုတ်ႉတသင်ႇ ဢမ်ႇပဵၼ်ႁႃႉ ပဵၼ်ဢေႃႈ။ ပဵၼ်ဢုတ်ႉတသင်ႇ ပဵၼ်ပိၵ်ႉတႃႇ။ ငိုၼ်းၶမ်းၼမ်တၢၼ်ႇၼၼ်ႉၼႆႉ ပဵၼ်တႅင်ႈပဵၼ်ၵွၼ်ႇဢူႈၼႆၵေႃႈ ၸင်ႇၵိၼ်လႆႈ ဢမ်ႇၵိၼ်လႆႈ ဢမ်ႇဢိုပ်းဢႃႈ ဢမ်ႇဢိုပ်း ဢိုပ်းဢႃႈ ၵမ်းၼႆႉ ဢိုပ်းဢႃႈ ဢမ်ႇၵိၼ်လႆႈ တႅင်ႈမၼ်း ဢမ်ႇၵိၼ်လႆႈ ဢမ်ႇၶူပ်းလႆႈ ၼေႃႈ။ မဵဝ်းပိူၼ်ႈၵိၼ်ၶဝ်ႈၵိၼ်ၽၵ်းၼႆႉ သမ်ႉၵႂႃႇဢဝ်တႅင်ႈငိုၼ်းတႅင်ႈၶမ်း လူင်းတမ်းပၼ် ၸင်ႇတေၵဵဝ်ႇလႆႈ။ ဢၼ်ၼၼ်ႉၵေႃႈ ၼွၼ်းပႂ်ႉၵႂႃႇလၢႆလၢႆ ၵေႃႈၸင်ႇၵဵဝ်ႇလႆႈ။ ဢၼ်ၼႂ်းဝဵင်းဢႃႈ ၸင်ႇၵဵဝ်ႇလႆႈ ၵမ်းၵမ်းၵေႃႈ ၽုၺ်ႇတူၺ်း ယွမ်းႁႃႉ တူဝ်မႃးႁႃႉ မိူဝ်ႈၼႆႉ သူၵႃႉလႆႈၶၢႆႁိုဝ် ၶၢႆလႆႈၵႃႈႁိုဝ် တူဝ်မႃးႁႃႉၼႆၵေႃႈ ၽုၺ်ႇတူၺ်း ဢဝ်ၸီႇၾႆးၵိၼ် ၸင်ႇလႆႈ ၸင်ႇလႆႈႁိုဝ် တႅင်ႈလိူင်ၵိုၼ်းငိုၼ်း ဢဝ်မႃးၸီႇၵိၼ်ၾႆး ၸိူင်ႉၶဝ်ႈပုၵ်း ၸင်ႇလႆႈ လႆႈ ၼင်ႈႁဵတ်းတူၺ်း ႁႂ်ႈလႆႈယုမ်ႇ ပဵၼ်ၼၼ်ၼႃႇ။ ဢဝ်ၼႅမ်ဢွၵ်ႇမႃး ႁႂ်ႈဢၢၼ်ႇတူၺ်း မီးၶႃႈၼႆႉၼိုင်ႈ ဝႃႈၼႆ ယုမ်ႇ ဢဝ်ၸီႇၾႆးၵိၼ် ၸင်ႇလႆႈ သမ်ႉၸူမ်းႁူႉ သႃႇယႃႇယူႇ ၼႅတ်ႈသၢၵ်ႈႁူႉ ဝႃႈၼႆ ဢုပႃႇတၢၼ်ႇ ၸွႆးႁႃႉ ၸွႆးႁႃႉ။ ၼၼ်ႉၵေႃႈ ၼၢင်းၼၼ်ႉ ဢုပႃႇတၢၼ်ႇ ၸွႆးဝႆႉတီႈမိူဝ်ႈလႂ်လႃႇ ၶူဝ်းၵဝ် ၶွင်ၵဝ် ဢုၵ်ႉၸႃႇၵဝ် ငိုၼ်းၵဝ် ၶမ်းၵဝ် ၽင်ဝႆႉၵႃႈၼႆႉ ၵဝ်တေလႆႈပိူင်ၼႆ ဢမ်ႇၸွႆးႁႃႉ ၸွႆးႁႃႉ ဝႃႈၼႆ ဢမ်ႇပဵၼ်ပိၵ်ႉတႃႇပႂ်ႉႁႃႉ ၵမ်းၼႆႉ ပဵၼ်ပိၵ်ႉတႃႇပႂ်ႉ ၸိူင်ႉၼၼ်။ ၵမ်းၼႆႉၼႆႉ ထိုင်မႃးမိူဝ်ႈလႂ်ၼႆႉ မိူဝ်ႈၼၼ်ႉ ႁဝ်းမုၼ်ၸဝ်ႈ တၢင်ႇၸႃႉႁႃတႄႇ ၽိုၵ်းႁေႃးတြႃး ၵၢၼ်ဝိပသ်သၼႃႇ လႆႈမႃး 5-6 ပီ 5-6 ပီယဝ်ႉ ၵမ်းၼႆႉ တၵႃႇၶဝ် သမ်ႉမႃးပၢင်းၵႂႃႇ ၶႂ်ႈထွမ်ႇတြႃး ၶႂ်ႈႁဵတ်းပၢင်တြႃးၼႆ ၸိုင် တၵႃႇၶဝ်ႁဵတ်း မႃးပၢင်းၵႂႃႇ ထိုင်တီႈၵႂႃႇပျႃးတြႃးၵၼ်ၼၼ်ႉၼေႃႈ တၵႃႇၵေႃႉမႃးလဝ်ႈ ၸဝ်ႈသြႃႇႁဝ်း တႃႇတေပိဝ်သႃႇသၼႃႇၼႆႉ ဢမ်ႇလူဝ်ႇၶႃႈႁႃႉ ပိတ်ႉၸေးၶူဝ်းၶွင်ငိုၼ်းၶမ်းၼႆႉ။ ႁဝ်းၵေႃႈ မိူဝ်ႈၼၼ်ႉ ၽွင်းတိုၵ်ႉၼုမ်ႇ ဢသၢၵ်ႈတိုၵ်ႉမီး 30 ပၢႆၵေႃႈ လူဝ်ႇ ငိုၼ်းၶမ်းၼႆႉ မုၼ်ၸဝ်ႈၵေႃႈလူဝ်ႇၼေႃႈ။ သင်ဝႃႈမီးပေႃးၼႆ သင်ဝႃႈလႆႈပေႃးၼႆၵေႃႈ ႁဵတ်းၵၢၼ်ႁဵတ်းၵျွင်း ႁဵတ်းၵွင်းမူးၼႆႉ ၶႅမ်ႉ လူဝ်ႇတၵႃႇ တၵႃႇတေလူဝ်ႇႁႃႉ ဢမ်ႇလူဝ်ႇလႆႈၶႃႈ ဢမ်ႇလူဝ်ႇသမ်ႉ ႁဵတ်းသင်မႃးထၢမ်လႃႇ ၵဝ်ၶႃႈႁၼ်တီႈၶႃႈဢေႃႈ။ ၸင်ႇမႃးလဝ်ႈၸဝ်ႈသြႃႇႁဝ်း မီးၸဝ်ႈသြႃႇႁဝ်းၵေႃႈယဝ်ႉ ဢၼ်တေဢဝ်လႆႈ ဢၼ်တေၶျွတ်ႈလႆႈ ပေႃးဢမ်ႇၸႂ်ႈၸဝ်ႈ ၸိူင်ႉၸဝ်ႈသြႃႇႁဝ်းၼႆႉ ဢမ်ႇၶျွတ်ႈလႆႈ တေလႆႈႁိုဝ်လႃႇၼႆ။ ၵတိႁဝ်းၶႃႈၼႆႉ မီးၸိူင်ႉၼႆၸိူင်ႉၼႆ ပဵၼ်ၸိူင်ႉၼႆၸိူင်ႉၼႆ မၼ်းၸင်ႇၶိုၼ်းၶႆႈၼႄၸိူင်ႉၼႆ လၢတ်ႈမႃးၼႆ။ ပေႃးၸဝ်ႈသြႃႇႁဝ်းၵျႂႃႇမိူဝ်းတၢင်းႁဝ်း ပေႃးၼႆ မိူဝ်းတူၺ်းၶႃႈလႄႈ လၢတ်ႈၵၼ်လၢႆလၢႆၵေႃႈ ႁဵတ်းၵေႃႈလႆႈၼေႃႈ။ ႁဝ်းၵေႃႈဢမ်ႇမိူဝ်း မၼ်းၵေႃႈဢမ်ႇမႃးႁွင်ႉၵေႃႈ ႁဝ်းၸင်ႇမႃးဝူၼ်ႉတူၺ်း ဢေႃႈ ဢၼ်ပိူၼ်ႈဝႃႈ ပိၵ်ႉတႃႇ ပိၵ်ႉတႃႇ ဢုတ်ႉထသွင်ႇ ဢၼ်ဝႃႈပဵၼ်ၼႆႁွႆးၼႆႉ ငိုၼ်းၵေႃႈမီးတၢင်းယႂ်ႇတၢင်းၼမ် ၶမ်းၵေႃႈမီးတၢင်းယႂ်ႇတၢင်းၼမ် ၼင်ႈႁေပႂ်ႉ ၼွၼ်းႁေပႂ်ႉ မၼ်းသမ်ႉဝႃႈႁိုဝ်ၼႆဝႃႇ ၸင်ႇမႃးပၼ်ၽၼ်းၵူၼ်းဝၢၼ်ႈၶဝ်ၼၼ်ႉ။ ငိုၼ်းၶမ်းၸိူဝ်းၼႆႉ ၽႂ်ၶႂ်ႈလႆႈၵေႃႈ မႃးဢဝ်လႄႈ ၽႂ်ဢဝ်လႆႈၵေႃႈ ၵဝ်တုၵ်ႉၶၼႆႉယဝ်ႉ ဢမ်ႇလႆႈၼွၼ်းတင်းၶိုၼ်းတင်းၶိုၼ်း ပေႃးတေလပ်း ၼမ်ႉသမ်ႉမႃးယွတ်ႇသႂ်ႇတႃ ပေႃးတေလပ်း တေလပ်း ၼမ်ႉသမ်ႉမႃးယွတ်ႇသႂ်ႇတႃ တင်းၶိုၼ်းတင်းဝၼ်း ဢမ်ႇလႆႈၼွၼ်းႁေ ပွၵ်ႈတုၵ်ႉၶၼႆႉ ၽိတ်းဢႃႈ။ ပေႃးၶႂ်ႈလႆႈၵေႃႈ မႃးဢဝ်ႁေလႄႈ ၵွႆႈႁဵတ်းတၢင်းလူႇတၢင်းတၢၼ်း ဝူၺ်ႇၵုသူဝ်ႇပၼ်ၵဝ်ဢိတ်းၶႃႈလႄႈ။ ၽႂ်မႃးဢဝ်လႆႈၵေႃႈ မႃးဢဝ်လႃႈ။ ၸင်ႇမႃးလၢတ်ႈႁဝ်း ႁဝ်းၵႂႃႇဢဝ်။ ပေႃးၸိူင်ႉၼၼ်တႄႉ ဢမ်ႇဢဝ်ႁေ ပေႃးၶႂ်ႈလႆႈ တေမႃးပၼ်ႁင်းမၼ်း ၼႆ ၸဵၼ်ႇၸႃႇတူၺ်းလူးၼႆ။ ၵွပ်ႈပိူဝ်ႈဢီႈသင် ဢုပတၢၼ်ႇၼႆႉ မီးႁႃႉ၊ ၶဵၼ်းၽွတ်ႈၼႆႉ မီးႁႃႉ။ ဢုပတၢၼ်ႇ ၶဵၼ်းၽွတ်ႈ ဢၼ်ၼၼ်ႉၼၼ်ႉ ဢုပတၢၼ်ႇဢၼ်ၼၼ်ႉၼၼ်ႉ ၸပ်းၸွႆးၼိူဝ်ၶူဝ်းၶွင် ဢုတ်ႉၸႃႇ ငိုၼ်းၵဝ် ၶမ်းၵဝ် ပၸ်ႉၸီးၵဝ် ၶူဝ်းၵဝ် ၶွင်ၵဝ်ၼႆႉ ပိူၼ်ႈႁွင်ႉဢီႈသင် ဢုပတၢၼ်ႇ။ ၶဵၼ်းၽွတ်ႈဝႆႉမိူၼ်ၼႆ ဝႃႈၼႆ ပေႃးတၢႆၵႂႃႇၼႆ ၸင်ႇတေၵႂႃႇမိူင်းၽီ ၸင်ႇတေၵႂႃႇလႆႈမိူင်းသၢင် ၵႂႃႇပဵၼ်ဢီႈသင် ပိၵ်ႉတႃႇ။ ၵွပ်ႈပိူဝ်ႈတၢႆလူၺ်ႈဢီႈသင် ဝႃႈၼႆ ၶူဝ်းၶွင်ပၸ်ႉၸီးၵဝ် ဝႃႈၼႆ ပဵၼ်ဢီႈသင် လေႃးၽတၼ်ႇႁႃႇ။ လေႃးၽဢီႈသင် လေႃးၽတၼ်ႇႁႃႇ လေႃးၽၵိလေႇသႃႇ။ ၸင်ႇဝႃႈ တၢႆလူၺ်ႈလေႃးၽ ပဵၼ်ဢီႈသင် ပဵၼ်ပိၵ်ႉတႃႇ။ ပေႃးၼႆ ၸိူဝ်းယေႃးၵီႇၶဝ်ၸိူဝ်းၼႆႉ ၵူၼ်းၸိူဝ်းၼၼ်ႉတႄႉ မီးယူႇ။ ၼႂ်းမိူင်းၼႆႉတႄႉ မီးသေ မီး။ ႁဝ်းၵေႃႈယုမ်ႇမူတ်းဝႆႉ ယုမ်ႇမူတ်းဝႆႉ မီးၵေႃႈ ယႃႇပေမီးၼေႃႈ။ ပေႃးမီးဝႃႈၼႆ မီးၵူဝ်ႁႃႉ။ ၸဵၼ်ႇၸႃႇတူၺ်းလီလီၼႃႇ ယေႃးၵီႇၶဝ် ဝူၼ်ႉတူၺ်းလီလီၼႃႇ။ ႁဵတ်းသင်ပိူၼ်ႈၵႂႃႇထွမ်ႇတြႃး ၵဝ်ဢမ်ႇၵႂႃႇလႆႈၼႆ ၵွပ်ႈပိူဝ်ႈဢီႈသင်။ ၶိုၼ်းထၢမ်တူၺ်းတူဝ်ၸဝ်ႈၵဝ်ႇဝႃႈၼႆ ၵွပ်ႈပိူဝ်ႈ ဢုပတၢၼ်ႇ ၶဵၼ်းၽွတ်ႈ။ ၵွပ်ႈပိူဝ်ႈဢီႈသင် ၶဵၼ်းၽွတ်ႈဝႃႈၼႆ ၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈလေႃးၽ။ ၵွပ်ႈပိူဝ်ႈလေႃးၽဝႃႈၼႆ ဢမ်ႇၵႂႃႇလႆႈ။ ပိူၼ်ႈတၢင်းၵႂႃႇလႆႈႁႃး သမ်ႉဝႃႈဢမ်ႇၵႂႃႇလႆႈ။ ၶၢမ်ႇဢဝ်ၵႃးတၢင်ႇႁေလႄႈ သူင်ႇၽႅဝ်ၵျွင်း သမ်ႉတိုၵ်ႉဝႃႈ တၢင်းႁိူၼ်းဢမ်ႇလိုမ်းၸႂ်။ ဢမ်ႇၼၼ်လႄႈ ၵႂႃႇၼင်ႈဢမ်ႇလႆႈ။ ၼိူဝ်ယူႇတီႈႁိူၼ်းၼၼ်ႉ ၸုၵ်းတင်းဝၼ်းၸင်ႇလႆႈ ၼွၼ်းတင်းဝၼ်းၸင်ႇလႆႈ။ မႃးၼင်ႈၼိူဝ်ၵျွင်း ၸူဝ်ႈၼႃႇရီႇ သမ်ႉဝႃႈဢမ်ႇလႆႈဝႃႈၼႆ။ ၵႆတြႃးႁႃႉ ၵႆတြႃးႁႃႉ။ တြႃးၼႆႉ တီႈလႆႈယူႇၸမ်ႁႃႉ တီႈလႆႈယူႇၵႆႁႃႉ။ ဢေႃႈ ၼႆႉ မိူၼ်ၼင်ႇဝႃႈ မိူဝ်ႈၵႆႈယဝ်ႉ ၽူၼ်တႄႉမႃးယဝ်ႉၼႆ ဢုမ်ၵေႃႈဢမ်ႇတုင်း ဢႅင်ႇၵေႃႈဢမ်ႇတုင်း ပုင်းၵေႃႈဢမ်ႇၶၢမ်ႇ ပေႃးၼႆတႄႉ ဢမ်ႇသုမ်းမႃးႁႃႉ ၶၢဝ်းယၢမ်းမၼ်း။ တီႈလဵဝ်ၼႆႉ ဝိမုတ်ႉတိယုၵတႃႇရၼႃႇၶဵတ်ႇၼႆႉ ၶဵတ်ႇပိူၼ်ႈၵျၢင်ႉၵမ်ၵၢၼ်ဝိပသ်သၼႃႇ ႁႂ်ႈပေႃးပဵၼ်ဢရိယႃႇရႁၼ်းတႃႇ ပဵၼ်သေဢမ်ႇပဵၼ်သေ ဝႆႉသေၵွၼ်ႇ ႁႂ်ႈပေႃးလႆႈပႃႇရမီႇထုပႃႇရမီႇမျၢတ်ႈၼႆႉ ဢမ်ႇဢဝ်တီႈလဵဝ် ႁဝ်းပႂ်ႉၵႂႃႇဢဝ်မိူဝ်ႈလႂ်ၼႃႇ။ ပေႃးတၢႆၵႂႃႇယဝ်ႉ ၸင်ႇတေဢဝ်လႆႈ။ ပေႃးၵႂႃႇပဵၼ်ပိၵ်ႉတႃႇ မိူၼ်ၼင်ႇဝႃႈ မိူဝ်ႈၵႆႈၼၼ်ႉ ပေႃးၼႆ ပိၵ်ႉတႃႇတေမႃးထွမ်ႇတြႃးၼႆႉ ငၢႆႈႁႃႉ၊ တေမႃးလႆႈယူႇႁႃႉ။ တေႃႇမိူဝ်ႈလိပ်းလီပဵၼ်ၵူၼ်းၵူၺ်း တင်းသၢၼ်ၶတ်းတြႃး ဢူဝ်ႈႁူဝ်ႈ ၶဝ်ႈၶတ်း ဢႅင်ႈၶိုၼ်ႈ မဝ်း ပဵၼ်ၼၼ်မီးၼႆ ၼႆႉ တေဢမ်ႇၵျိူၵ်ႈတြႃး ပေႃးၼႆ ၵႂႃႇပဵၼ်ပိၵ်ႉတႃႇယဝ်ႉ ၸင်ႇတေၵျိူၵ်ႈ ၵျိူၵ်ႈ။ ၵမ်းၼႆႉ ၵႂႃႇပဵၼ်ပိၵ်ႉတႃႇၼႆႉ ယူႇပဵၼ်မုၵ်ႉပဵၼ်ၸုမ်းႁႃႉ ယူႇၵေႃႉလဵဝ်ႁႃႉ ၼေႃႈ။ ၵွပ်ႈပိူဝ်ႈ ဢမဵဝ်းပိၵ်ႉတႃႇ ဢၼ်ဝႃႈၼၼ်ႉ မိူၼ်ၼင်ႇႁဝ်းဝႃႈၼၼ်ႉၼႃႇ ငိုၼ်းတႄႉမီး ၶမ်းတႄႉမီး ၸင်ႇၵိၼ်လႆႈ။ ပေႃးဢမ်ႇၵိၼ်လႆႈ ပေႃးၼႆ ဢိုပ်းႁႃႉ ဢိုပ်းဢဝ်။ ယႃႇပေဝႃႈ ၽဝပိၵ်ႉတႃႇ ဢၼ်ႁဝ်းတေၵႂႃႇပဵၼ်တႄႉတႄႉၵွၼ်ႇၼႃႇ။ မိူဝ်ႈလိပ်းလီပဵၼ်ၵူၼ်းဝႆႉၼႆၼႆႉၵေႃႈ ပိၵ်ႉတႃႇဢၼ်တု ဢမ်ႇပဵၼ်ဝႆႉႁႃႉ။ ပိၵ်ႉတႃႇဢၼ်တု ၸွင်ႇႁူႉၸၵ်းၶႃႈ ပိၵ်ႉတႃႇဢၼ်တု။ မီးယူႇၵေႃႈ ဢမ်ႇၵိၼ်လႆႈ ပေႃးၼႆ ပဵၼ်ဢီႈသင်မၼ်း။ ပဵၼ်ပိၵ်ႉတႃႇတု။ ၸင်ႇၵိၼ်လႆႈႁိုဝ်။ ဢၼ်ၼႆႉ ၵဝ်သိုဝ်ႉမႃးဝၢၼ်ၵျႃႉမႄႈဢိူၺ်းၼႆ မႃးတမ်းမၼ်း ၵမ်းၵဵဝ်ႇလႆႈ ဢမ်ႇၵွႆၽီႁႃႉ။ ၵမ်းၵိၼ်လႆႈ ၵမ်းၵဵဝ်ႇလႆႈ ဝႃႈၼႆ။ ဢမ်ႇၶၢၼ်ၸႂ်ႁႃႉ။ မီးယူႇၵေႃႈ ၸင်ႇၵိၼ်လႆႈႁိုဝ်။ ၵဝ်သိုဝ်ႉမႃးၶူဝ်းဢၼ်ၼႆႉ ၶႅမ်ႉၼႅၼ်ႈ ၵႃႈပဵၼ်မိုၼ်ႇၼိူဝ်ၼႆႉ မႄႈၼုင်ႈတူၺ်းလူးဝႃႈၼႆ။ တင်းဢဝ်ၵႂႃႇပၢႆႉသႂ်ႇၼိူဝ်တေႃႇလွၵ်ႇၼၼ်ႉ မိူၼ်ၵၼ်ႁႃႉ။ ၵႃႈၼၼ်ႉ ႁဵဝ်ႇႁဵဝ်ႇႁႅင်ႈႁႅင်ႈ လွၵ်ႇသုၼ်ႁုၼ်ႇလူင်ႁႄႉ ၵႂႃႇမိူဝ်းဢဝ်သိူဝ်ႈၽႄးလူင် မိူဝ်းႁွမ် ဝႃႈၼႆ ၸင်ႇလီတူၺ်း ၸင်ႇလီတူၺ်းဝႆႉ။ မၼ်းတႄႉဝႃႈ ဢႃး လုၵ်ႈယိင်းၵဝ် ႁၵ်ႉၵဝ်ၸႃႉလႄႈ သိုဝ်ႉၵႃႈမၼ်း 100,000 ဝႃႈၼႆ မႃးဢုပ်ႇပၼ်ၵဝ်။ ၵေႃႈယဝ်ႉ ဢႃႇယုဢသၢၵ်ႈ 70 80 ယဝ်ႉ ဝႃႈၼႆ ဢဝ်ၽႄးလူင် လၢႆလူင် ၶူဝ်းလူင် ဢၼ်ၵႃႈယႂ်ႇၶၼ်လူင် မႃးပၢႆႉပၼ်မၼ်း ဝႃႈၼႆ ၸင်ႇလီႁၢင်ႈလီ မိူၼ်ၼင်ႇ မိူဝ်ႈ 14 15 ႁႃႉ။ မိူၼ်ဢီႈသင် မိူၼ်တေႃႇလေႃႇ ၼေႃႈ။ ၵႂႃႇတူၺ်းဝႃႈၼႆ ၵေႃႉဢၼ်ၵဵၵ်ႈမီးယူႇႁႃႉ။ ၸဵၼ်ႇၸႃႇ ၸဵၼ်ႇၸႃႇတူၺ်းလီလီ တီႈလီဢဝ်မီးယူႇႁႃႉ။ ၼႆႉဢီႈသင် ဢေႃႈ ပေႃးဢမ်ႇႁူႉသဵတ်ႈၸႃႇတြႃးၼႆ မိူၵ်ႈမႂ်ႈၼူၵ်ႇၼႃ တိုမ်ႇတၼ်ႇ ဢၼ်ဝႃႈၼၼ်ႉ လီၵူဝ်ႁႃႉ လီၵူဝ်ႁႃႉ။ ၸိူဝ်းၼႆႉ မိူၵ်ႈမႂ်ႈၼူၵ်ႇၼႃ တိုမ်ႇတၼ်ႇ ႁွင်ႉဝႃႈဢီႈသင်။ ဢဝိၸ်ႉၸႃႇ ႁွင်ႉဝႃႈဢီႈသင်။ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ရုပ်ႈၼၢမ်ႇတြႃး တုၵ်ႉၶတၸ်ႉၸႃႇ ၸင်ႇႁူႉၸၵ်း ဢမ်ႇႁူႉၸၵ်း။ လီၵူဝ်ႁႃႉ လီၵူဝ်တႄႉတႄႉဝႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းမႃးလႆႈၽဝၸၢတ်ႈပၢၼ်ၵူၼ်း ယိင်ႈၵႅပ်ႉယိင်ႈၸူႈယိင်ႈယၢမ်း ၺႃးၶၢဝ်းယၢမ်းဢၼ်လီဢၼ်ၶႅမ်ႉၼႆႉ ႁဝ်းသမ်ႉဝႃႈဢမ်ႇၶတ်းၸႂ် ပေႃးၼႆ ဢမ်ႇသုမ်းမႃးႁႃႉ။ ယႃႇပေႁႂ်ႈသုမ်းၼႆ ဢမ်ႇလူဝ်ႇၶတ်းၸႂ်ႁႃႉ။ လူဝ်ႇၶတ်းၸႂ်။ ၼႆႉၼႆႉ တိုၵ်ႉပဵၼ်တြႃးဢၼ်ပၢၵ်ႇတၢင်း ဢၼ်ပၢၵ်ႇတၢင်း ၼေႃႈ။ တိုၵ်းသူၼ်းပၼ် တၵႃႇႁဝ်းၶဝ်။ ဢေႃႈ ဢၵျွင်းဝႃႈ တြႃးၼႆႉ မၼ်းယၢပ်ႇၽိုတ်ႇၵႃႈႁိုဝ်ၼိုင်ႈ ႁႂ်ႈပေႃးလႆႈတြႃးၼႆႉ ၼေႃႈ၊ ႁႂ်ႈပေႃးလႆႈတြႃးလီ တြႃးမၢၼ်ႇ တြႃးၸႅတ်ႈ၊ ႁႂ်ႈပေႃးႁူႉၸၵ်းၶၼ်ႇထႃႇငႃးပႃး ရုပ်ႈၼၢမ်ႇတြႃးၼႆႉ မၼ်းယၢပ်ႇ။ ပေႃးဢမ်ႇသိၵၢပ်ႈသြႃႇသမႃး ပေႃးၼႆ ၸင်ႇတေလႆႈ။ မိူဝ်ႈဢၼ်သြႃႇသမႃးၶဝ်ၸဝ်ႈ မႃးလၢတ်ႈမႃးၸႃမႃးသွၼ်ၼႆၵေႃႈ ၸိူင်ႉဝႃႈမိူဝ်ႈၵႆႈၼၼ်ႉၼႃႇ ဢမ်ႇတူဝ်ႈဢမ်ႇတၼ်း ဢမ်ႇယဝ်ႉ ဢဝ်ဢၼ်ၼႆႉႁဵတ်းၵၢၼ်လၢၼ်ႇ ၶႂၢင်တၢင်းပႄႉယဝ်ႉ ပေႃးၼႆ ဢမ်ႇလွတ်ႈႁႃႉ၊ ဢမ်ႇပိူင်ႈတြႃးႁႃႉ၊ ဢမ်ႇလွႆးၵၼ်ၼႃႇႁႃႉ။ တၢၼ်ႇလီထူပ်းလီ တၢၼ်ႇလီၺႃးယဝ်ႉ တြႃးလီတြႃးမျၢတ်ႈၼႆႉ ႁဝ်းသမ်ႉဢဝ်ပိူင်ႈဢဝ်လွႆးၼႆႉ ဢပျၢတ်ႈပိူၼ်ႈႁႃႉ ဢပျၢတ်ႈႁဝ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ဝႃႈၼၼ်ႉ မိူဝ်ႈဢၼ်ၽူၼ်မႃးၵေႃႈ မီးၵွၵ်းၵေႃႈ လူဝ်ႇဢဝ်ၵွၵ်းတုင်း၊ မီးပုင်းၵေႃႈ လူဝ်ႇဢဝ်ပုင်းၶၢမ်ႇ၊ လီၶၢမ်ႇမႃး လီၶၢမ်ႇမႃး။ ၵေႃႈယႃႇၼႃႇယေႃးၵီႇၶဝ် သမ်ႉဝႃႈၵတ်းၼၼ်ႉၶႃႈ။ ႁႃႉ ၸင်ႇဝႃႈ ၶၼ်ႇထႃႇလူင်ၼႆႉၼႆႉ ဢေႃႈ တၢင်းၼိပ်ႉပၢၼ်ႇၼႆႉ ႁဵတ်းသင်ဢမ်ႇပွင်ႇလႆႈ ပေႃးၼႆ တႄႉၵႃႇယတိတ်ႉထိလူင် ဢမ်ႇႁႄႉဝႆႉႁႃႉ။ တရတတိတ်ႉထိလူင် ဢမ်ႇႁႄႉဝႆႉႁႃႉ။ ဢုတ်ႉသေႇတတိတ်ႉထိလူင် ဢမ်ႇႁႄႉဝႆႉႁႃႉ။ ပေႃးတိတ်ႉထိလူင် ဢၼ်ၼႆႉ ႁႄႉၵင်ႈ ပေႃးၼႆ ၸင်ႇတေၽႅဝ်လႆႈၼိပ်ႉပၢၼ်ႇ။ ၸင်ႇဝႃႈ ပေႃးဢမ်ႇႁၼ်သဵတ်ႈၸႃႇတြႃးၼႆ ပေႃးၼႆ ၸင်ႇတေမေႃပႄႇတိတ်ႉထိ။ ပေႃးမေႃႁူႉၸၵ်းၵၼ်ၼႆယဝ်ႉ ပေႃးၼႆ ဢေႃႈ ၶၼ်ႇထႃႇငႃးပႃးၼႆႉ မၼ်းပဵၼ်တုၵ်ႉၶတၸ်ႉၸႃႇ၊ ရုပ်ႈၼၢမ်ႇတြႃးၼႆႉ ပဵၼ်တုၵ်ႉၶတၸ်ႉၸႃႇ၊ ၼႆႉပဵၼ်ဢၼိၸ်ႉၸ ၼႆႉပဵၼ်တုၵ်ႉၶ ၼႆႉပဵၼ်ဢၼတ်ႉတ ၼႆႉပဵၼ်တုၵ်ႉၶတၸ်ႉၸႃႇ ၼႆႉပဵၼ်သမုတယတၸ်ႉၸႃႇ ၼႆႉပဵၼ်ၼိရေႃးထတၸ်ႉၸႃႇ ၼႆႉပဵၼ်မၵ်ႉၵတၸ်ႉၸႃႇၼႆ မေႃႁူႉၸၵ်းမႃးယဝ်ႉ ပေႃးၼႆ တိတ်ႉထိဢွၼ်ႇၼၼ်ႉ မေႃပႄႇမႃးႁႃႉ။ တီႈလဵဝ်ၼႆႉ ၸင်ႇဝႃႈ ပေႃးတေဢႃးထုတ်ႉၵၢၼ်တြႃးၵေႃႈ လူဝ်ႇလႆႈႁဵတ်းသင်၊ လူဝ်ႇလႆႈပႄႇတိတ်ႉထိသေဢွၼ်တၢင်းၼေႃႈ။ ပေႃးပႆႇပႄႇတိတ်ႉထိလႆႈ ပေႃးၼႆတႄႉ ၼင်ႈၵေႃႈ ဢလၵႃးၵူၺ်းဢႃႈ။ ၸင်ႇဝႃႈ လူဝ်ႇႁူႉသေဢွၼ်တၢင်း ၵျၢင်ႉၸွမ်းပလၢင်ႇလွႆးလွႆး ဢၼ်ဝႃႈၼၼ်ႉ မၢၼ်ႇမႅၼ်ႈၼႃႇ။ ပေႃးဢမ်ႇႁူႉ ပေႃးၼႆၼႆ ၵဝ်ၵႂႃႇမႃးၵေႃႈ သမ်ႉပေႃး 10 ဝၼ်းၼေႃႈ ႁင်းၵေႃႈဢမ်ႇႁူႉ ႁင်းၵေႃႈၼင်ႈဢဝ်ၵူၼ်းလၢႆလၢႆၵူၺ်း ၸင်ႇတေႁၼ်တြႃး။ ၸင်ႇဝႃႈ ဢထိၵလူဝ်ႇလႆႈဢီႈသင် ပေႃးၼႆ ဢထိၵလူဝ်ႇလႆႈၺၢၼ်ႇ။ လူဝ်ႇလႆႈဢီႈသင် ဝႃႈဢီႈသင်ဝႆႉၼႆ ဝိပသ်သၼႃႇၺၢၼ်ႇ မႅၼ်ႈၺၢၼ်ႇ ၽူဝ်ႇၺၢၼ်ႇ ဢမ်ႇလူဝ်ႇၺၢၼ်ႇၼႃႇ။ ဢမ်ႇမီးၺၢၼ်ႇဢီႈသင် ဝႃႈၼႆ ၸင်ႇတေႁၼ်တြႃးလႆႈ၊ ဢမ်ႇႁၼ်တြႃးလႆႈ။ တြႃးဢၼ်ႁေႃးပၼ်ၼႆႉ ပၼ်ၺၢၼ်ႇႁႃႉ ပၼ်ဢီႈသင်၊ ပၼ်ၺၢၼ်ႇ။ မုၼ်ၸဝ်ႈပၼ်လႆႈၸိူင်ႉၼႆၵေႃႈယဝ်ႉၼေႃႈ၊ ပၼ်ၺၢၼ်ႇ။ ၽြႃးပဵၼ်ၸဝ်ႈၵေႃႈပၼ်ၺၢၼ်ႇ၊ ၺၢၼ်ႇဢၼ်ၽြႃးပဵၼ်ၸဝ်ႈပၼ်မႃးၼၼ်ႉၼႆႉၵေႃႈ ၶိုၼ်းသိုပ်ႇႁေ ပၼ်တၵႃႇႁဝ်းၶဝ်။ တူဝ်မုၼ်ၸဝ်ႈႁေႃးၵေႃႈ ပေႃးမုၼ်ၸဝ်ႈဢမ်ႇႁဵတ်း ၸင်ႇမုၼ်ၸဝ်ႈတေလႆႈ။ မီးႁေႃးလၢႆလၢႆၺၢၼ်ႇၼၼ်ႉၼႆႉ ပေႃးဢမ်ႇႁဵတ်းၵၢၼ်မၼ်း ၸင်ႇတေလႆႈ။ ၸင်ႇဝႃႈ တြႃးၼႆႉ မၼ်းမီးလၢႆသၢင်ႈပေႃးၼႆ။ ၼမ်ႇပၢတ်ႈၼိုင်ႈ ႁွင်ႉဝႃႈဢီႈသင်၊ ၺႃႇတပရိၺႃႇ။ ႁွင်ႉဝႃႈသင်၊ ၺႃႇတပရိၺႃႇ။ တီႈလႆႈႁူႉသေဢွၼ်တၢင်း တီႈလႆႈမီးၺၢၼ်ႇသေဢွၼ်တၢင်း၊ တီႈလႆႈႁူႉသေဢွၼ်တၢင်း တီႈလႆႈမီးၺၢၼ်ႇသေဢွၼ်တၢင်း ၼႆႉႁွင်ႉဝႃႈသင်၊ ၺႃႇတပရိၺႃႇ ၼေႃႈ။ ပေႃးႁူႉယဝ်ႉ ပေႃးၼႆ တိရၼပရိၺႃႇ တီႈလႆႈၵျၢင်ႉ တီႈလႆႈႁဵတ်းသင်။ ပေႃးၵျၢင်ႉၵမ်မႃးယဝ်ႉ ႁူႉမႃးယဝ်ႉ ဝႃႈၼႆ တိရၼပရိၺႃႇ မေႃႁူႉယဝ်ႉ ပေႃးၼႆ ဢေႃႈ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ ယုပ်ႈၼၢမ်ႇတြႃး တုၵ်ႉၶတၸ်ႉၸႃႇ ႁူႉသဵတ်ႈၸႃႇ ပႆႇပႆႇၼႆၼႆ ပႆပႆၶျႃးၶျႃးလႄႈယဝ်ႉ ပေႃးၼႆ ၸင်ႇလႆႈပႄႇလႆႈမႃး။ ၶၼ်ႇထႃႇငႃးပႃးၼႆႉ ဢၼ်ၸဝ်ႈသြႃႇႁေႃးဝႆႉဝႃႈ ယုင်ႇၸိၼ်း မုန်းၸိၼ်း ငၢိၼ်းငူၺ်ႉၸိၼ်း မလူဝ်ႇၸိၼ်ၸိၼ်း မႃး ယုင်ႇၸိၼ်း ဢိမ်ႇမိူဝ်ႇၸၢင်ႇၸၢင်ႇ ၶၼ်ႇထႃႇၽီ ၶၼ်ႇထႃႇၵူၼ်း ဢမ်ႇၶႂ်ႈလႆႈ။ မုန်းၸိၼ်း ပေႃးၼႆ ၸင်းလီ ၸင်းလီ ဢေႇၸဵတ်ႇလီယင်ႈ။ ငၢိၼ်းငူၺ်ႉၸိၼ်း ပေႃးၼႆ ယူႇၼႂ်းလေႃးၵလူင်သေၼႆႉ လီၶၢၼ်း ၼင်ႈပႂ်ႉတိုၵ်းငိုၼ်းတိုၵ်းၶမ်း ႁႄႈလႄႈ ႁူဝ်သႃသုၼ်ႁုၼ် ၶဵဝ်ႈမၢင်ႇၵၢင်ႉဢွမ်ႇၼိူဝ်ႉ ႁဵဝ်ႇၼင်လဵဝ် ႁႄႈလႄႈ ၼင်ႈပႂ်ႉၼႆႉ ဢမ်ႇလီၶၢၼ်းၼႃႇ။ ဢမ်ႇဝူၼ်ႉဢီႈသင် ၵူႈဝူၼ်ႉၼႆႉ လေႃးၽ တေႃးသ မေႃးႁ ဢဝ်တိၵ်း ပေႃးၼႆ ၵိလေႇသႃႇလူင်သုမ်ႇ ႁႄႈလႄႈ ပႂ်ႉဝႃႈၼႆ။ ပေႃးတၢႆမႃး ပေႃးၼႆ မိူဝ်ႈၵႆႈ တေၵႂႃႇၵႃႈလႂ်ၵေႃႈ ပိတႃႇ ပေႃးၼႆ။ ပေႃးႁူႉၸၵ်းတြႃး ပေႃးၼႆ ငၢိၼ်းငူၺ်ႉမႃး ငၢိၼ်းငူၺ်ႉ လီၶၢၼ်းမႃးယဝ်ႉ။ ပေႃးလီၶၢၼ်းမႃးယဝ်ႉ ပေႃးၼႆ ငိုၼ်းၶမ်း ဢုတ်ႉၸႃႇပိတ်ႉၸေးလူင်ၸိူဝ်းၼႆႉ ၶၼ်ႇထႃႇလူင်ၸိူဝ်းၼႆႉ ၸင်ႇတေလီၶႂ်ႈလႆႈ ၶႂ်ႈလႆႈယဝ်ႉ ၼႆႉ မလူဝ်ႇၸိၼ်ၸိၼ် ပေႃးၼႆ ၺၢၼ်ႇၸိူဝ်းၼႆႉ ၶိုၼ်ႈမႃးယဝ်ႉ ပေႃးၼႆၼႆႉ ၵိလေႇသႃႇ မၼ်းၵၢင်ႈမႃး ၵိလေႇသႃႇ ယွတ်ႈမႃးလွႆးလွႆး ဝၢင်းမႃးလွႆးလွႆး ၼႃမႃးႁႃႉ ဝၢင်းမႃးႁႃႉ။ ပေႃးဢမ်ႇထွမ်ႇတြႃး ပေႃးၼႆ ၸင်ႇတေဝၢင်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ထွမ်ႇတြႃးၼႆႉ မျၢတ်ႈႁႃႉ သုမ်းႁႃႉ ၼေႃႈ။ ယိင်ႈၼႃႇဢိတ်း ပေႃးၼႆ ဝႆႉၸႂ်ယိင်ႈၼႃႇၼႆႉ ၼင်ႈပႂ်ႉၵွင်ၵုၼ်ႇ ပေႃးၼႆၵေႃႈ မၼ်းတေလႆႈၵႃႈႁိုဝ်ၼိုင်ႈ ၼေႃႈ။ လႆႈငိုၼ်း 100,000 လႄႈ တင်းလႆႈတြႃးၶေႃႈၼိုင်ႈၼႆႉ ဢၼ်လႂ်တၢၼ်ႇၽူဝ်းယႂ်ႇ ၸင်ႇႁူႉၸၵ်းတၢၼ်ႇၽူဝ်းတြႃး ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ ယၢမ်းၽွင်း မိူဝ်ႈႁဝ်းသြႃႇတၵႃႇ သြႃႇတပႄး ထူပ်းၺႃးၵၼ်ၼႆႉ ႁႂ်ႈပေႃးလႆႈၺၢၼ်ႇတြႃး သိုဝ်ႈၽႂ်ႁဵင်းမၼ်းၼႃႇ လီၶတ်းၸႂ်ႁႃႉ၊ လီၶတ်းၸႂ်တႄႉတႄႉ။ ပေႃးဢမ်ႇႁူပ်ႉထူပ်းၵၼ် မိူဝ်ႈၸိူင်ႉၼင်ႇၼႆၼႆႉ ထွမ်ႇၶၢဝ်ႇၵၼ်လၢႆလၢႆ ၸင်ႇတေလႆႈတြႃး ဢမ်ႇလႆႈၼႃႇ ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပီႈၼွင်ႉတၵႃႇ ၼႂ်းမိူင်း ၼႆႉ တင်းမူတ်းတင်းသဵင်ႈ သင်ဝႃႈ ၶဝ်ႈၸႂ်သႂ်ႇၶေႃး ပႃးၸႂ်ပႃးၶေႃး ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ပႆႇဝႃႈၵွၼ်ႇယဝ်ႉ။ ၶႂ်ႈႁူႉႁၼ် သဵတ်ႈၸႃႇတြႃး ပေႃးၼႆ ဢွၼ်ၵၼ်မႃးထွမ်ႇ မႃးငိၼ်း မႃးၵျၢင်ႉမႃးၵမ် ပေႃးၼႆ ပီႇၸၸိူဝ်ႉၽၼ်းမၵ်ႉ ပီႇၸၸိူဝ်ႉၽၼ်းၽူဝ်ႇ ပီႇၸၸိူဝ်ႉၽၼ်းၼိပ်ႉပၢၼ်ႇ။ ၸိူဝ်ႉၽၼ်းၼႆႉ မီးသွင်မဵဝ်းၼေႃႈ။ ၸိူဝ်ႉၽၼ်းဢပႄႇလႄႈ ၸိူဝ်ႉၽၼ်းၼိပ်ႉပၢၼ်ႇၼႆႉ တေဢဝ်ဢၼ်လႂ်။ ပေႃးၵုမ်ႇႁဵတ်းယူႇလႄႈ လေႃးၽ တေႃးသ မေႃးႁ ၵိလေႇသႃႇ ယူႇလႄႈ တိတ်ႉထိ ဝိၸိၵိတ်ႉသႃႇ ဝႃႈၼႆ တေလႆႈၸိူဝ်ႉၽၼ်းဢီႈသင်။ ၸိူဝ်ႉၽၼ်းဢပႄႇ ၼေႃႈ။ ပေႃးႁူႉႁၼ်သဵတ်ႈၸႃႇတြႃး မေႃႁူႉၸၵ်းၶၼ်ႇထႃႇ ပတိၸ်ႉၸသမုပ်ႉပၢတ်ႈတြႃးယဝ်ႉ ပေႃးၼႆ တေလႆႈၸိူဝ်ႉၽၼ်းဢီႈသင်။ ၸိူဝ်ႉၽၼ်းၼိပ်ႉပၢၼ်ႇ။ ၸိူဝ်ႉၽၼ်းသွင်ဢၼ်ၼႆႉ တေလိူၵ်ႈဢၼ်လႂ်။ ၸင်ႇတေမေႃဢဝ် ၸင်ႇတေၶတ်းၸႂ်လႆႈ။ ၶတ်းၸႂ်ဢဝ်ႁႂ်ႈလႆႈ ႁင်းၽႂ်ႁင်းမၼ်းလႆႈ ဢဝ်မိူဝ်ႈၼႆႉ။